ပီသႃႇသၼႃႇၽြႃးပဵၼ်ၸဝ်ႈ 2566၊ ပီတႆး 2117၊ ၵေႃးၸႃႇ 1385၊ လိူၼ် 6 မႃးၸိုင် ၶိုၼ်ႈလႆႈမႃး 4 ၶမ်ႈ၊ လႄႈ ပီၶရိတ်ႉ 2023 လိူၼ်ၼႆႉ ပဵၼ်လႆႈမႃး 23 ဝၼ်း။ တမ်ႈတီႈ ၵျွင်းၵုမၼ်ႇတမုၵ်ႉသႃႇ ဝဵင်းတၢင်ႉယၢၼ်း ဢဝႃႇသျႃႇၵႃႇ လႆႈသင်ႇႁၢင်ႈပွင် ပၢင်ပွႆးတြႃး ဝိပသ်သၼႃႇ ၵုမၼ်ႇတမုၵ်ႉသႃႇ ၶၢဝ်းတၢင်း သွၼ်ႉၼမ်ႉ 10 ဝၼ်း ဝႃႈၸိူင်ႉၼႆလႄႈ ၶမ်ႈမိူဝ်ႈၼႆႉ တေလႆႈမႃး ပၼ်ႁႅင်းတြႃး ယေႃးၵီႇႁဝ်းၶဝ် ပုၼ်ႈတႃႇၶမ်ႈထီႉ 9 မိူဝ်ႈတၼ်းဝၼ်းၼႆႉၼႆႉ ႁဝ်းၸဝ်ႈတေဢဝ် တြႃး ႁူဝ်ၶေႃႈမၼ်း သႂ်ႇၸိုဝ်ႈဝႃႈ တၢင်းႁူႉၸၼ်ႉသုင်ၼႆႉ။ တၢင်းႁူႉဢၼ်ၵေႃႈ ၶေႃႈၵႂၢမ်းတႆးႁဝ်း သမ်ႉဝႃႈ ၶေႃႈၵႂၢမ်းၼႂ်းၵမ်ႇၽႃႇၼႆႉ မၼ်းမီးဢၼ်သၢၼ်ၶတ်းၵၼ် မီးဢၼ်ၵၼ်ၵေႃႈ ပေႃးဝႃႈမီးဢၼ်ၽိူၵ်ႇၼႆၵေႃႈ တေမီးဢၼ်သင် မီးဢၼ်လမ်၊ ပေႃးဝႃႈမီးဢၼ်လဵၵ်ႉၼႆၵေႃႈ တေမီးဢၼ်ယႂ်ႇ၊ ပေႃးဝႃႈမီးဢၼ်သုင်ၼႆၵေႃႈ မီးဢၼ်တႅမ်ႇ။ မိူဝ်ႈၼႆႉ တၢင်းတြႃးႁဝ်းၼႆႉ ပဵၼ်တၢင်းႁူႉၸၼ်ႉသုင်။ တၢင်းႁူႉဢၼ်ၵေႃႈ ပေႃးဝႃႈမီးတၢင်းႁူႉၸၼ်ႉသုင်ၼႆၵေႃႈ တၢင်းႁူႉၸၼ်ႉတႅမ်ႇၼႆ ၸင်ႇတေမီး။ မိူဝ်ႈၼႆႉတႄႉ ႁဝ်းၸဝ်ႈတေမႃးလၢတ်ႈၼႄ တၢင်းႁူႉၸၼ်ႉသုင်။ တၢင်းႁူႉၸၼ်ႉသုင်ၼႆႉ ပဵၼ်ၽႂ်သမ်ႉၵေႃႉႁၼ်မႃး ပေႃးၼႆၸိုင် ၽြႃးၵေႃႉႁၼ်မႃး။ ၽြႃးၵေႃႉႁၼ်မႃး။ ဢပႅၵ်ႉၵႃႇ ဝႃႇလုၵႃႇ ၵိင်ႇၵႃႇ ဢၼၼ်ႇတႃႇ ၼိပ်ႉပုတႃႇ သီႇၼႃႇ ၼႆႉ ၼႂ်းၵႂၢမ်းဝႆႈၽြႃးသမ်ႇပုတ်ႉထေႇၼၼ်ႉ ၽြႃးပဵၼ်ၽြႃးၵႃႈ ၼမ်သေ ၽွင်ႁိၼ်ၽွင်သၢႆး မဵတ်ႉႁိၼ်မဵတ်ႉသၢႆး ၼမ်ႉၵၢင်ႇၵႃႇၼၼ်ႉၼႆႉ ၶဝ်ၸဝ်ႈႁၼ် တၢင်းႁူႉဢၼ်ၼႆႉ။ တၢင်းႁူႉၼႆႉ ပဵၼ်ႁၢင်ႈတၢင်းႁူႉ ၸၼ်ႉတႅမ်ႇႁႃႉ ၸၼ်ႉသုင်ဢႃႉ။ ၼႆႉ ၽြႃးပဵၼ်ၸဝ်ႈ ၵူႈၸဝ်ႈၵူႈပႃး လႆႈထႅမ်ပႃႇရမီႇမႃး မၢင်ၸဝ်ႈမၢင်ပႃးၵေႃႈ 4 ဢသင်ႇၶေႇပၢႆသႅၼ်ၵမ်ႇၽႃႇ၊ မၢင်ၸဝ်ႈမၢင်ပႃးၵေႃႈ 8 ဢသင်ႇၶေႇပၢႆသႅၼ်ၵမ်ႇၽႃႇ၊ မၢင်ၸဝ်ႈမၢင်ပႃးၵေႃႈ 16 ဢသင်ႇၶေႇပၢႆသႅၼ်ၵမ်ႇၽႃႇၼႆႉ လႆႈထႅမ်သၢင်ႈပႃႇရမီႇမႃး ႁႂ်ႈၶဝ်မီးပႃႇရမီႇတဵမ်ထူၼ်ႈၼႆၵေႃႈ ဢၼ်ၶဝ်ႁူႉဢၼ်ၼၼ်ႉ ၶဝ်ၵေႃႈ သင်ၶိုၼ်ႈမႃး ပိုတ်ႇပၢၵ်ႇ ငၢၵ်ႈတၢင်း သၢင်ႈလၢင်းၼႄပၼ်ပိူၼ်ႈ။ တၢင်းႁူႉဢၼ်ၶဝ်ၸဝ်ႈႁၼ်ၼၼ်ႉ ပဵၼ်တၢင်းႁူႉၸၼ်ႉသုင်။ တၢင်းႁူႉဢၼ်ၵေႃႈ ပေႃးပဵၼ်ၵႂၢမ်းပႃႇလိၼႆႉၵေႃႈဝႃႈ လေႃးၵုတ်ႉတရႃႇၺႃႇၼ ဝႃႈၼႆၵေႃႈ လေႃးၵုတ်ႉတရႃႇၺႃႇၼၼႃႇ၊ ၺႃႇၼၼႆႉပဵၼ်ၺၢၼ်ႇ၊ လေႃးၵၼၼ်ႉပဵၼ်လေႃးၵ၊ ဢုတ်ႉတရႃႇၼၼ်ႉပွင်ႇဝႃႈ သုင်သေ မျၢတ်ႈသေ၊ ၺၢၼ်ႇတၢင်းႁူႉ ဢၼ်သုင်သေ လေႃးၵၼၼ်ႉၼႆႉ ႁွင်ႉဝႃႈ လေႃးၵုတ်ႉတရႃႇ၊ ႁွင်ႉဝႃႈႁင်ၵေႃႈ ၼႆႉပဵၼ်လေႃးၵဢုတ်ႉတရႃႇၼႆႉ။ တၢင်းႁူႉဢၼ်ၼႆႉ မၼ်းသုင်လိူဝ်သေ လေႃးၵႁူႉၼၼ်ႉ ဝႃႈၸိူင်ႉၼႆ။ မၼ်းတႅမ်ႇႁႂ်ႈလေႃးၵႁူႉဝႃႈ သုင်ႁႂ်ႈလေႃးၵႁူႉ။ လေႃးၵ လေႃးၵၼၼ်ႉ ၸၢင်ႈပဵၼ်ၼႆ။ ဢၼ်ပဵၼ်ၽီသၢင်သတ်းၵူၼ်းၶဝ် ဝၢႆႇပၼ်ႇယူႇၼႂ်းသမ်ႇသရႃႇၼႆႉ ဢၼ်ၼႆႉႁွင်ႉဝႃႈ လေႃးၵယဝ်ႉ ၼေႃႈ။ ဢၼ်ႁဝ်းလႆႈမႃးၵိူတ်ႇပဵၼ်ၵူၼ်းၵေႃႈ ႁဝ်းယူႇၼႂ်းလေႃးၵၵူၼ်း၊ ၵႂႃႇပဵၼ်ၽီၵေႃႈ လေႃးၵၽီ၊ ၵႂႃႇပဵၼ်သၢင်ၵေႃႈ လေႃးၵသၢင်၊ ၵႂႃႇပဵၼ်သတ်းတိရိတ်ႉသၢၼ်ႇၵေႃႈ လေႃးၵသတ်းတိရိတ်ႉသၢၼ်ႇၼႆႉ ပဵၼ်သတ်ႉတလေႃးၵ။ ထၢမ်ဝႃႈ တၢင်းႁူႉလေႃးၵၼၼ်ႉ သမ်ႉႁူႉၸိူင်ႉႁိုဝ်လႃႇ ၼေႃႈ။ ၵွပ်ႈသင်လႄႈ သမ်ႉဝႃႈပဵၼ်တၢင်းႁူႉၸၼ်ႉတႅမ်ႇလႃႇ။ တၢင်းႁူႉလေႃးၵၼၼ်ႉ ၸိူင်ႉၼင်ႇသူၵေႃႈ ႁဝ်းဝႃႈ ၵိူတ်ႇပဵၼ်ၵူၼ်းမႃး မူၼ်းမႃးပဵၼ်ႁၢင်ႈၼႆၵေႃႈ မေႃလၢတ်ႈၵႂၢမ်း မေႃထွမ်ႇၵႂၢမ်းမႃးၵူႈၵေႃႉ ၸွင်ႇၸႂ်ႈ။ လိူဝ်သေၵူၼ်းဢႃႉ ၵူၼ်းႁူၼူၵ်ႇ ဢၼ်ပဵၼ်ၵူၼ်းလီၸိူဝ်းၼႆႉတႄႉ မေႃလၢတ်ႈၵႂၢမ်း မေႃထွမ်ႇၵႂၢမ်း မေႃတွင်းဢဝ်ဝႆႉ။ ဢၼ်ပူႇႁဝ်း ၼၢႆးႁဝ်း ယႃႈႁဝ်း ဢူႈႁဝ်း မႄႈႁဝ်း ပီႈဢၢႆႈပီႈၼၢင်းႁဝ်း သြႃႇသမႃးႁဝ်း သွၼ်ပၼ်ႁဝ်းၸိူဝ်းၼၼ်ႉၼႆႉ မၼ်းပဵၼ်တၢင်းႁူႉၼႂ်းလေႃးၵဝႆႉ။ ပဵၼ်တၢင်းႁူႉဢၼ်လႂ်။ ၶဝ်ၵေႃႈႁူႉပဵင်းၼင်ႇၶဝ်ႁူႉလေႃးၵၼၼ်ႉ ၶဝ်ၵေႃႈသွၼ်ပၼ်ႁဝ်း။ ဢဝ်ၸိူင်ႉႁိုဝ်သွၼ်ပၼ်ႁဝ်းလႃႇၼႆ သွၼ်ပၼ်ဢႃႈ။ ၼႆႉပဵၼ်မႄႈမႂ်း၊ ၼႆႉပဵၼ်မႄႈမႄႈ ၸွင်ႇသွၼ်။ ၼႆႉပဵၼ်ဢူႈဢူႈ ၸွင်ႇသွၼ်။ ၼႆႉပဵၼ်ပီႈပီႈ၊ ၼႆႉပဵၼ်ၼွင်ႉၼွင်ႉ ၸွင်ႇသွၼ်ပၼ်ၼႃႇ။ ၼႆႉပဵၼ်ၵဝ် ၼႆႉပဵၼ်မႂ်း ၸင်ႇသွၼ်။ တၢင်းႁူႉၸိူဝ်းၼႆႉၼႆႉ မၼ်းယူႇၼိူဝ်ပိၺ်ႇၺၢတ်ႈဝႃႈ ယူႇၼိူဝ်လႂ် ပိၺ်ႇၺၢတ်ႈႁဝ်းၼႆႉ တၢင်ႇသိုဝ်ႈၼၢႆသဵင် ႁွင်ႉသိုဝ်ႈႁဵၵ်ႈသဵင်ၼႆႉ ပဵၼ်တၢင်းႁူႉ လေႃးၵ လေႃးၵီႇ ၼၼ်ႉ မၼ်းၼင်ႇဝႃႈ တၢင်ႇသိုဝ်ႈၼၢႆသဵင်ဝႃႈ မွၵ်ႇဝႃႈ ၵွၵ်းဝႃႈ ၼမ်ႉဝႃႈ ႁိူၼ်းဝႃႈ ၵျွင်းဝႃႈ ၵူၼ်းၸၢႆးဝႃႈ ၵူၼ်းယိင်းဝႃႈ ဢူႈဝႃႈ မႄႈဝႃႈ ပီႈဢၢႆႈဝႃႈ ပီႈၼၢင်းဝႃႈ လုၵ်ႈလၢင်း ၼၢင်းမေး ၸဝ်ႈၽူဝ် ၸိူဝ်းၼႆႉ မၼ်းပဵၼ် ဝေႃးႁႃရပိၺ်ႇၺၢတ်ႈ ပဵၼ်ၼင်ႇၼႆ။ ႁဝ်းတေလႆႈတွင်းဝႆႉဝႃႈ တၢင်းႁူႉလေႃးၵၼႆႉ မၼ်းပူၼ်ႉပိၺ်ႇၺၢတ်ႈ ၸွင်ႇပူၼ်ႉလႆႈ။ တႃႇပၼ်ႇၺႃႇမၼ်းလူဝ်ႇၶိုၼ်ႈယႂ်ႇမႂ်ႇသုင်မႃး သွၼ်ၸဵမ် လွၵ်းလၢႆး IT ၼေႃႈ သွၼ်ၸဵမ်ၶွမ်ႇပိဝ်ႇတႃႇ သွၼ်ၸဵမ်မူဝ်ႇပၢႆႇၾူၼ်း တေလႆႈႁဵတ်းၼႆ တေလႆႈႁဵတ်းၼႆ ၸိူဝ်းၼႆႉမၼ်းပဵၼ်လေႃးၵီႇ တၢင်းႁူႉလေႃးၵီႇ မၼ်းပူၼ်ႉလႆႈၼႂ်းပိၺ်ႇၺၢတ်ႈ ၸွင်ႇပူၼ်ႉလႆႈ။ ၵွပ်ႈဝႃႈမၼ်းထူင်ႇထဵဝ်ႈ ၸွမ်းၸိူင်ႉၼႆလႄႈ ဢၼ်ၼႆႉႁွင်ႉဝႃႈ တၢင်းႁူႉၼႂ်းလေႃးၵ။ ၵမ်းၼႆႉ ဢၼ်တၢင်းႁူႉၼႂ်းလေႃးၵၼႆႉ သွၼ်ပၼ်ႁဝ်းဝႃႈၸိူင်ႉၼႆၼႆႉ သွၼ်ႁႂ်ႈတွင်းမၢႆဝႃႈ ပဵၼ်ၵဝ်ဢေႃႈ ပဵၼ်မႂ်းဢေႃႈ ပဵၼ်ၶိင်းၼၢႆးယိင်းၸၢႆးဢေႃႈ ၼႆ သွၼ်ပၼ်တိုၵ်းၸိူင်ႉၼႆဢႃႈ။ ၸွင်ႇၸႂ်ႈဢမ်ႇၸႂ်ႈ။ ၸိူဝ်းႁဝ်းၵေႃႈ သမ်ႉႁူႉၸွမ်းမၼ်း ဢူႈႁဝ်း မႄႈႁဝ်း သြႃႇႁဝ်း ပူႇမၼ်းၼႆႉ ႁဝ်းသွၼ်ဝႃႈ ၼႆႉပဵၼ်တူဝ်ၵဝ်ဢေႃႈ ၼႆႉပဵၼ်တိၼ်ၵဝ်ဢေႃႈ ၼႆႉပဵၼ်မိုဝ်းၵဝ်ဢေႃႈ ၼႆႉပဵၼ်ၵေႃးႁူဝ်ၵဝ်ဢေႃႈ ၼႆႉပဵၼ်ႁူဝ်ၶဝ်ႇၵဝ်ဢေႃႈ ၼႆႉပဵၼ်တိၼ်ၵဝ်ဢေႃႈ ၼႆႉပဵၼ်တႃတိၼ်ၵဝ်ဢေႃႈ ၼႆႉပဵၼ်ဢူႈၵဝ်ဢေႃႈ ၼႆႉပဵၼ်မႄႈၵဝ်ဢေႃႈ ၼႆ ႁဝ်းႁူႉၸွမ်းၸိူင်ႉၼႆ။ ပေႃးဢဝ်ဝေႃးႁႃရပိၺ်ႇၺၢတ်ႈဝႃႈတႄႉ ဢမ်ႇၽိတ်း ၸွင်ႇၽိတ်းဢႃႈ ၽိတ်း။ ၵူၺ်းၵႃႈ တၢင်းႁူႉၼႆႉ မၼ်းတိုၵ်ႉပဵၼ်တၢင်းႁူႉၼႂ်းလေႃးၵၵူၺ်း။ ပဵၼ်တၢင်းႁူႉၼႂ်းလႂ် တၢင်းႁူႉၼႂ်းလေႃးၵၵူၺ်း မၼ်းပႆႇပူၼ်ႉလႆႈလေႃးၵ။ ထိုင်ၼႆႉဝႃႈ ၽြႃးပဵၼ်ၸဝ်ႈၶဝ်ၸဝ်ႈ ထႅမ်သၢင်ႈပႃႇရမီႇ တေလႆႈလူင်းၽွတ်ႈ တေလႆႈလူင်းၽူတ်ႇ ၶျွတ်ႈဢဝ်ၽီသၢင်သတ်းၵူၼ်းဢေႃႈ ၼႆ ၶဝ်ၵေႃႈမႃးၵိူတ်ႇပဵၼ်ၵူၼ်း။ မိူၼ်ၼင်ႇၼေႃႇလွင်းၽြႃးပဵၼ်ၸဝ်ႈ ၸဝ်ႈၵေႃးတမၼႆႉၵေႃႈ မႃးၵိူတ်ႇပဵၼ်လုၵ်ႈၸၢႆး ၸဝ်ႈၶမ်းလူင် သုတ်ႉထေႃးတၼ လႄႈ ၼၢင်းသီႇရိမႃႇမႃႇယႃႇၼႆႉ မႃးၵိူတ်ႇပဵၼ်သၼ်ႇထေႇၵူၼ်းဢေႃႈ။ မႃးၵိူတ်ႇပဵၼ်သင် မၼ်းတေလႆႈမႃးသွၼ်ၵူၼ်းဢေႃႈ မႃးၵိူတ်ႇပဵၼ်ၵူၼ်း မႃးၵိူတ်ႇပဵၼ်ၵူၼ်းၵေႃႈ တၢင်းႁူႉၸဝ်ႈမီး မၼ်းမိူၼ်ပိူၼ်ႈ မၼ်းၸဝ်ႈမႃးယူႇၼႂ်းလေႃးၵ ဢႃႇယုယႂ်ႇမႃး ဢသၢၵ်ႈ 16 ၵေႃႈ တေၼႃႈႁေႃတေႃႇႁိူၼ်းၵေႃႈ ယူႇလႆႈမႃး 13 ပီ ယူႇလႆႈမႃးလၢႆပီ 13 ပီ ဢႃႇယုၸဝ်ႈၵေႃႈလႆႈမႃး 29 ၵေႃႈပဵၼ်ပေႃႈလုၵ်ႈဢွၼ်ႇမႃးၵေႃႈမႅၼ်ႈ ပဵၼ်ၼင်ႇမႃး ပဵၼ်ပေႃႈႁိူၼ်းမႃး ဢဝ်ဢၼ်ၼႆႉလႄႈ ယူႇၸွမ်းၼၢင်းယသေႃးတရႃႇ ႁႂ်ႈၸိူင်ႉၸႅင်ႈၽုင်ၼၢင်း ယူႇၵျေႃႇၸွမ်းၼႂ်းလေႃးၵ ၵေႃႈမႅၼ်ႈ ပုၵ်ႉၵူဝ်ႇဢၼ်မီးပႃႇရမီႇၼႆႉၼႆႉ တၢင်းႁၼ်ၶဝ်ၸဝ်ႈၼႆႉ မၼ်းပူၼ်ႉပိူၼ်ႈ ဢၼ်ပိူၼ်ႈႁၼ်ၼၼ်ႉ ၶဝ်ၸဝ်ႈႁၼ်လႆႈ ၼေႃႇလွင်းၽြႃးၶဝ်ၸဝ်ႈ သူႇတေႃႇၵွင်းၶဝ်ၸဝ်ႈၼႆႉ ၶဝ်ႁၼ်လႆႈတၢင်းႁၼ် ဢၼ်ပိူၼ်ႈႁၼ် ဢၼ်ပိူၼ်ႈဝူၼ်ႉ ၶဝ်ဝူၼ်ႉလႆႈ မိူၼ်ၼင်ႇဝႃႈ သူၵေႃႈႁဝ်းဝႃႈၸိူင်ႉၼႆ ၸွင်ႇႁဝ်းယၢမ်ႈႁၼ်ၵူၼ်းထဝ်ႈ ယၢမ်ႈႁၼ်မႃးလၢႆၵေႃႉ ၸွင်ႇဢၢၼ်ႇလႆႈ ႁၼ်ၵူၼ်းထဝ်ႈၼႂ်းၸႂ်သူၵေႃႈဝႃႈ သမ်ႉပဵၼ်ႁိုဝ်ဝႆႉ ပေႃးလၢၵ်ႇလၢႆးဢႃႈ မၼ်းမႃးႁိုင်လႅင်းထဝ်ႈ ဝႃႈၼၼ်ၼႃႇ။ ဢေႃႈ ၵူၼ်းထဝ်ႈၼႆႉၼေႃႈ ၵူၼ်းထဝ်ႈၼႆႉ ၵဝ်ထူၼ်ႈၼႆႉၼေႃႈ ၼႆ ႁဝ်းၵေႃႈဝႃႈၸိူင်ႉၼၼ်လႄႈ ၵူၺ်းၵႃႈ ၼေႃႇလွင်းၽြႃးပဵၼ်ၸဝ်ႈ ထိုင်တီႈၽွင်းဢႃႇယုမၼ်း ၸမ်လႆႈ 29 မႃးၼႆႉ မၼ်းၵေႃႈမႃးႁၼ်ၵူၼ်းထဝ်ႈ တီႈတႄႉမၼ်း ဢူႈမၼ်းၼႆႉ ဢမ်ႇပၼ်ႁၼ်ၵူၼ်းထဝ်ႈလူင်။ ၼႂ်းမိူင်းၵပီႇလဝတ်ႉၼႆႉ ၵူၼ်းထဝ်ႈ ပေႃးဢမ်ႇမီးလွင်ႈမီးတၢင်း ယႃႇပေဢွၵ်ႇတၢင်းၼွၵ်ႈ။ ပေႃးဢမ်ႇၼၼ်ၵေႃႈ သူင်ႇဝႆႉတၢင်ႇဝၢၼ်ႈတၢင်ႇမိူင်းၼႆ ပေႃးထဝ်ႈၼႃႇ ယႃႇပေဢွၵ်ႇမႃးတၢင်းၼွၵ်ႈ။ ဢူႈမၼ်းၼႆႉ ယုမ်ႇယမ်ဝႃႈ လုၵ်ႈၸၢႆးၵဝ် တေႁၼ်ၼမိၵ်ႈသီႇပႃး ၵူၼ်းထဝ်ႈ ၵူၼ်းပဵၼ် ၵူၼ်းတၢႆ ရႁၢၼ်းၼႆလႄႈ တေၸၢင်ႈၵႂႃႇႁဵတ်းယသေႉရႁၢၼ်းပႅတ်ႈ တေပဵၼ်ၽြႃးၼႆ မၼ်းၶႂ်ႈႁႂ်ႈလုၵ်ႈပဵၼ်ၽြႃး၊ ၶႂ်ႈႁႂ်ႈလုၵ်ႈၸၢႆးၸဝ်ႈပဵၼ်သၵ်ႉၵျႃႇဝတေး ၶႂ်ႈႁႂ်ႈပဵၼ်ႁႂ်ႈၶုၼ်သၵ်ႉၵျႃႇဝတေးၼႆႉ ၼႂ်းၶုၼ်လေႃးၵီႇၼႆႉ မၼ်းသုင်ႁေပိူၼ်ႈဢႃႈ။ ဢူႈလႆႈႁၼ်ထိုင်ဝႃႈ ၶႂ်ႈပဵၼ်ၶုၼ်သၵ်ႉၵျႃႇဝတေးၼႆႉ ဢမ်ႇပၼ်ႁၼ်ၵူၼ်းထဝ်ႈ။ ၵွပ်ႈပိူဝ်ႈဢမ်ႇလႆႈႁၼ်ၵူၼ်းထဝ်ႈႁေ ပွၵ်ႈထိုင်ၼင်ႇပွင်တင်း ၼေႃႇလွင်းၽြႃးႁေ တင်းသၼ်ႇတဢမၢတ်ႈႁေ ၶီႇလေႃႉဢွၵ်ႇၵႂႃႇ ၵႂႃႇႁၼ်ၵူၼ်းထဝ်ႈၵေႃႈမႅၼ်ႈ ၵႂႃႇႁၼ်သင် ဢလူဝ်း ဢႅဝ်လင်ၶူတ်ႉၶူတ်ႉႁေ ၼေႃႈ ႁူဝ်ႁွၵ်ႇႁွၵ်ႇႁေ တႃဢွၼ်ႇၶွၼ်ႇၶွၼ်ႇႁေ လွၵ်းလွၵ်းႁေ ၶဵဝ်ႈၵေႃႈဢမ်ႇမီး ၵၢင်းဢွၼ်ႇ ဝွၵ်းဝွၵ်းတုပ်ႉတုပ်ႉႁေ ၶဵဝ်ႈဝၢင်းၵၢင်းတုပ်ႉ ၸုပ်ႇပၢၵ်ႇၸႅပ်ႉၸႅပ်ႉ ၸၢင်ႈပွင်ႉဢႅပ်ႉဢႅပ်ႉ ၵႅပ်ႉၵႅပ်ႉ ၽေႃးတူၺ်ႇၵႂ် ၼိူဝ်ႉႁုတ်ႇႁၢတ်ႇလဵၼ်းလၢႆး ၼၼ်ႉၼႃႇ ၸွင်ႇၸႂ်ႈဢမ်ႇၸႂ်ႈ။ မၼ်းၵေႃႈႁၼ်ၼၼ်ႉၼႆႉ တူၵ်းၸႂ် ၼၼ်ႉပဵၼ်သင်ၼၼ်ႉ သၼ်ႇတႃႉ ၵူၼ်းထဝ်ႈၶႃႈ ၸဝ်ႈၸၢႆး။ ႁဵတ်းသင်ၵူၼ်းထဝ်ႈလႃႇ။ ၵူၼ်းၼၼ်ႉၼႃႇ ပေႃးဢႃႇယုယႂ်ႇၵႄႇမႃး မၼ်းၵေႃႈထဝ်ႈၵႂႃႇၶွမ်ႇၵႂႃႇ ပဵၼ်ၸိူင်ႉၼၼ်ၼႃႇ။ ၵဝ်ၵေႃႈတေလႆႈပဵၼ်ၼၼ်ႁႃႉ။ ဢမ်ႇလွတ်ႈၶႃႈၸဝ်ႈႁဝ်း။ လုၵ်ႈၶုၼ်ႁေႃၶမ်း ၸွင်ႇတေလွတ်ႈတၢင်းထဝ်ႈ။ ဢမ်ႇလွတ်ႈၶႃႈၸဝ်ႈႁဝ်း။ ဢူဝ်း ၵဝ်ၼႆႉ ၵဝ်ထၢင်ႇဝႃႈ ၵဝ်တေၼုမ်ႇႁႂ်ႈၼႆသေႇသေႇၼႆႉ ဢမ်ႇၼုမ်ႇလူင်ၼႆ ၵဝ်ၼႆႉၵေႃႈ ဝၼ်းၼိုင်ႈတေထဝ်ႈဢေႈ။ ၵူၺ်းၵႃႈ မၼ်းတိုၵ်ႉၵၼ်ၼႆၵေႃႈ လွင်ႈၼေႃႇလွင်ႈၽြႃးလူၼ်ႉၼႆႉ ပူၼ်ႉၼႆႉ မၼ်းပူၼ်ႉၵႂႃႇၼၼ်ႉ။ ၸိူင်ႉၼၼ် ႁဝ်းၸင်ႇဝႃႈ မိူဝ်ႈၵႆႈၼၼ်ႉၼႃႇ လေႃးၵၼႆႉ မၼ်းမီးဢၼ်သၢၼ်ၶတ်းၵၼ် မီးသင်။ ပေႃးမီးဢၼ်တႅမ်ႇၵေႃႈ တေမီးဢၼ်သုင်၊ ပေႃးမီးဢၼ်ၶၢဝ်ၵေႃႈ တေမီးဢၼ်လမ်၊ ပေႃးမီးဢၼ်လိူတ်ႇမႆႈၵေႃႈ တေမီးဢၼ်ၵတ်း မၼ်းၸဝ်ႈဝူၼ်ႉၼႃႇ။ ပေႃးမီးဢၼ်ထဝ်ႈၵေႃႈ ဢၼ်ထဝ်ႈၼႆႉတေမီးၼႆ။ ပေႃးမီးဢၼ်ထဝ်ႈၵေႃႈ ဢၼ်ထဝ်ႈၼႆႉတေမီး။ ႁဝ်းၸိူဝ်းၼႆႉ ႁဝ်းဢမ်ႇတွၼ်းဝူၼ်ႉႁႂ်ႈပွၵ်ႈ ဢၼ်ထဝ်ႈၼႆႉတေမီးၼႆ ႁဝ်းဢမ်ႇဝူၼ်ႉႁႂ်ႈပွၵ်ႈ။ တြႃးဢၼ်ထဝ်ႈၼႆႉတေမီးယူႇၼႆ မၼ်းၸဝ်ႈဝူၼ်ႉၸိူင်ႉၼႆ။ တၢင်းထဝ်ႈၼႆႉမီးၼႆ တၢင်းဢၼ်ထဝ်ႈၼႆႉတေမီးၵေႃႈ လူဝ်ႇႁႃႁႂ်ႈမၼ်းလႆႈ လွၵ်းလၢႆးဢၼ်ထဝ်ႈၼၼ်ႉ မၼ်းဝူၼ်ႉၸိူင်ႉၼႆ။ ယူႇႁဵတ်းၼၼ်ထႅင်ႈ 3 လိူၼ်မႃး ၵေႃႈမႃးႁၼ်ထႅင်ႈၵူၼ်းပဵၼ် မႃးႁၼ်သင်ထႅင်ႈ။ ၼၼ်ႉၵေႃႈထၢမ်တူၺ်း ဝၼ်းၼိုင်ႈ ၸဝ်ႈၸဝ်ႈၵေႃႈ တေလႆႈပဵၼ်ၼႆ ၸဵပ်းဢေႃႈၶၢင်ႈ ဢေႃႈ မီးတၢင်းၸဵပ်းပျႃႇထိ ဢၼ်ဝႃႈၼၼ်ႉၵေႃႈ ဢပျႃႇထိ ဢၼ်ၸဵပ်းၶႆႈၼႆႉၵေႃႈ တေမီး တြႃးဢၼ်ၸဵပ်းၶႆႈၼႆႉၵေႃႈ တေမၼ်းဝူၼ်ႉၸိူင်ႉၼႆ။ ထႅင်ႈ 3 လိူၼ်မႃးၵေႃႈ ႁၼ်ထႅင်ႈၵူၼ်းတၢႆ ႁၼ်ထႅင်ႈသင်။ ဢေႃႈ ၵူၼ်းတၢႆၼႆႉ ႁွင်ႉဝႃႈ မတ။ ဢေႃႈ ၵူၼ်းတၢႆၼႆႉ ၵႂၢမ်းပႃႇလိ ႁွင်ႉဝႃႈတၢႆၼေႃႈ ႁွင်ႉဝႃႈမတ။ ဢေႃႈ သၼ်ႇတႃႉဢိူၺ်း ဢၼ်တၢႆၼႆႉမီးၼႆၵေႃႈ ဢမတ ဢၼ်တၢႆၼႆႉၵေႃႈ တေမီး သၽေႃးတြႃးၵေႃႈ လူဝ်ႇလႆႈၵႂႃႇႁႃ ယူႇၵႂႃႇ 3 လိူၼ် ဝူၼ်ႉၵေႃႈ တေလႆႈႁႃ တေလႆႈဢဝ်လွၵ်းလၢႆးၸိူင်ႉႁိုဝ်လႄႈႁႃ ဝူၼ်ႉၵႂႃႇဝူၼ်ႉမႃး ဝူၼ်ႉဢဝ်ဝူၼ်ႉမႃး ထႅင်ႈ 3 လိူၼ်မႃး မႃးႁၼ်ၸဝ်ႈရႁၢၼ်း ႁၼ်ၽႂ်ၵေႃႈ ႁၼ်ၸဝ်ႈရႁၢၼ်း။ ဢေႃႈ လႆႈပဵၼ်ၸဝ်ႈရႁၢၼ်းၼေႃႈ သၼ်ႇတႃႉၵေႃႈလၢတ်ႈၼႄ ၸဝ်ႈရႁၢၼ်းၼႆႉ ၶဝ်ၸဝ်ႈမီးဢုပတၢၼ်ႇသင် ယူႇၸဝ်ႈလဵဝ်ပႃးလဵဝ် ၶတ်းၸႂ်ၵၢၼ်တြႃး ၼႆ မၼ်းႁၼ်သဵၼ်ႈတၢင်းမၼ်း။ ဢေႃႈ ၵဝ်ၵေႃႈ လူဝ်ႇလႆႈႁဵတ်းရႁၢၼ်းၼႆႉ ႁႃတြႃး ဢၼ်ဢမ်ႇၵိူတ်ႇ ဢၼ်ဢမ်ႇထဝ်ႈ ဢၼ်ဢမ်ႇတၢႆၼၼ်ႉၼေႃႈ။ မၼ်းၸဝ်ႈဢၢၼ်းဢၼ်ၼႆႉလႄႈ ၸုၼ်ႉႁၢင်ႈၸုၼ်ႉႁေႃ ၵႂႃႇၶဝ်ႈထိူၼ်ႇတေႃးထွၵ်ႇပႅတ်ႈ ၸွင်ႇၸႂ်ႈဢမ်ႇၸႂ်ႈ။ မၼ်းၸဝ်ႈၵႂႃႇၵျၢင်ႉၵမ် တုၵ်ႉၵရၸရိယႃႇ 6 ပီ လီလီငၢမ်းငၢမ်း။ ယဝ်ႉၵေႃႈ မၼ်းၸဝ်ႈမႃးၶုတ်းၶူၼ်ႉ ပတိၸ်ႉၸသမုပ်ႉပၢတ်ႈ ၼေႃႈ ဢၼုလူမ်ႇပတိလူမ်ႇ မၼ်းၸဝ်ႈၵျၢင်ႉၵမ် 6 ပီ ဝႃႈၼၼ်ၵေႃႈ မၼ်းငၢႆႈငၢႆႈၵေႃႈၼႃႇ ၼေႃႈ ၶၢမ်ႇယူႇၼႂ်းထိူၼ်ႇၼႂ်းၶိူဝ်း မီးသဵင်ႈလႄႈ ႁႃတြႃးႁင်းၵူၺ်း ၶၢမ်ႇၵၼ်ႈၶဝ်ႈၵၼ်ႈၼမ်ႉ ဢိုပ်းၶဝ်ႈဢိုပ်းၼမ်ႉလႄႈ တူဝ်ၸဝ်ႈပေႃးယွမ်ပေႃးၽွမ်ႉၵႂႃႇ မၢၵ်ႇတႃပေႃးလုၵ်ႉဢူင်ႈၶူင်ႈ ၼင်ပုမ် လႄႈ ၼင်ၵွင်လင် သမ်ႉပေႃးၽႅပ်ႉၸပ်းၵၼ်ဝႃႈ ဢမ်ႇလႆႈၵိၼ်ၶဝ်ႈၼႆႉ မၼ်းၸဝ်ႈၵၼ်ႈၵိၼ်ၶဝ်ႈဢၼ် 1 မဵတ်ႉ 2 မဵတ်ႉ မၢၵ်ႇဢွၼ်ႇၼိုင်ႈလုၵ်ႈ ၸိူင်ႉၼႆၵေႃႈ ၼင်ပုမ် ၼင်ၵွင်လင်ၼႆႉ ပေႃးၽႅပ်ႉၵၼ်ၼႆႉ ပုင်ႇၸဝ်ႈယၢႆးပုမ်မၼ်းၼႆႉ ၼင်ၵွင်လင်ၼႆႉ တင်းၼိုင်ဝႃႈႁေ ယေႃးၵီႇၶဝ် ပေႃးယေႃးၵီႇၶဝ်ယၢႆးပုမ်ၼႆႉ ၼင်ၵွင်လင်ၸွင်ႇၼိုင် ၸမ်တိူဝ်းၼိူဝ်ႉဢီႈတၼ်းတႄႉလႃႈ။ ၼေႃႇလွင်းၸဝ်ႈၼႆႉ ယွမ်းၵႂႃႇတၢင်းၼၼ်ႉၼႃႇ လုၵ်ႈဢွၼ်ႇလဵင်ႉဝူဝ်းၶဝ် တင်းၵူၼ်းဝဵင်းၶဝ် ပေႃးထဵင်ၵၼ်ၼႃႇ။ ၵူၼ်းဝဵင်းၶဝ် ၶဝ်ယၢမ်ႈႁၼ်မိူၼ်ၼေႃႇလွင်းၸဝ်ႈ မႃးၼႂ်းဝဵင်းယႃႇသေ ၶဝ်ဝႃႈ ဢူဝ်း ၸဝ်ႈသိတ်ႉထၢတ်ႈၼႆႉ ႁၢင်ႈလီႁၢင်ႈလဝ်းၼႃႇ သပၢႆႇၼႃႇ ၽိဝ်ၶၢဝ်လိူင် ဝႃႈၸိူင်ႉၼႆ။ လုၵ်ႈဢွၼ်ႇလဵင်ႉဝူဝ်းၵႂၢႆးဝႃႈ ဢမ်ႇၸႂ်ႈဝႃႈ ၼေႃႇလွင်းၸဝ်ႈသိတ်ႉထၢတ်ႈၼႆႉ လမ်ၽိတ်းၽိတ်း ယွမ်းၵၢင်ႁၢင်ႈႁေ မီးၼိူဝ်ႉၼင်ႁွပ်ႇလူႇၵူၺ်းၼႆ ၶဝ်ထဵင်ၵၼ် တီႈတႄႉ မၢၼ်ႈတင်းသွင်ဢၼ်ၼေႃႈ။ ၶဝ်ႁၼ်ၼၼ်ႉ မိူဝ်ႈတိုၵ်ႉတေတေႃးထွၵ်ႈမႃး လုၵ်ႈဢွၼ်ႇလဵင်ႉဝူဝ်းၵႂၢႆးၼႆႉ ၵႂႃႇႁၼ်ၼႂ်းမိူင်းၸဝ်ႈ ၵၼ်ႈၶဝ်ႈၵၼ်ႈၼမ်ႉၼၼ်ႉ ၼႆႉ ၵၢၼ်ႁႃသဵၼ်ႈတၢင်းဢွၵ်ႇလွတ်ႈၼႆႉ ၶၢမ်ႇယၢပ်ႇ တုၵ်ႉၵရၸရိယႃႇၼႆႉ မၼ်းၸိုဝ်ႈတႃႇတေလႆႈတြႃး ဢၼ်ၵဝ်ၸၢမ်ႇပူၺ်ႈ ၼႂ်းႁၢင်ႈၼႂ်းႁေႃ ၵႃႇမသုၶလ်လိၵႃႇၼုယေႃးၵ ယူႇၸွမ်းဢႃႇယုင်ႇၵၢမ်ႇၵုင်ႇၼၼ်ႉၵေႃႈ မၼ်းၸိုဝ်ႈမဵဝ်းတႃႇတေလႆႈတြႃး။ ၵေႃႈမၼ်းၸင်ႇမႃးႁိဝ်းတူၺ်း လူဝ်ႇလႆႈမဵတ်ႉထႅမ် ႁႂ်ႈမီးႁႅင်းတူဝ်ႁႅင်းၸႂ်ၵွၼ်ႇ။ လူဝ်ႇၶိုၼ်းႁႃတြႃးၼႆႉ မၼ်းၸင်ႇၶိုၼ်းမႃးတုင်းသွမ်းၵိၼ်ၼႃႇ။ ပေႃးၸင်ႇမႃးတုင်းသွမ်းၵိၼ်ၵေႃႈ ၼိူဝ်ႉၼင်ၵေႃႈ ၶိုတ်းၶႅမ်ႉမႃး ယူႇလီပီးသၼ်းမႃး။ ပၼ်ႇၸဝၵ်ႉၵီႇႁႃႈၸဝ်ႈၵေႃႈ ၸဝ်ႈၵေႃးတမ ယသေႉၵေႃးတမၼႆႉ ၶိုၼ်းၵိၼ်ၶဝ်ႈၵိၼ်ၼမ်ႉဢဝ် ၵိၼ်ၽၵ်းဢဝ် ၶိုၼ်းၵိၼ်ဢႃႇႁႃႇရတၢင်းၵိၼ်ဢဝ် မၼ်းပဵၼ်ၽြႃးလႄႈ ပိူၼ်ႈႁဝ်းပၢႆႈၼႆ ၶဝ်ပၢႆႈၼႆ ၶဝ်ႁႃႈၸဝ်ႈ ၶိုၼ်းၸဝ်ႈပႃးလဵဝ်။ ၽွင်းၼၼ်ႉ ၼေႃႇလွင်းၽြႃးပဵၼ်ၸဝ်ႈ ဢႃႇယုၵေႃႈလႆႈမႃး 35 လၢႆမီး 29 မၼ်းၵေႃႈ တေႃးထၢင်ႇၼႃႇ ၵႂႃႇယူႇ 6 ပီၵေႃႈ ပဵၼ် 35။ ဢေႃႈ ၶိုၼ်ႈသေႃးပႃးလဵဝ်ၵူၺ်း။ လႄႈၵေႃႈ ႁပ်ႉဢဝ်ၶဝ်ႈသွမ်း ၼၢင်းသုၸႃႇတႃႇမႃးလူႇ ၶဝ်ႈႁူင်ၼမ်ႉၼူမ်းၼႆႉ မၼ်းၸင်ႇဝႃႈသုင်းၼႆၵေႃႈ ဢထိတ်ႉထၢၼ်ႇတူၺ်း။ မိူဝ်ႈၼႆႉ ၸွင်ႇၵဝ်တေပဵၼ်ၽြႃး ဢဝ်ၵွၵ်းၶမ်းၵႂႃႇလွင်ႈတူၺ်းၵေႃႈ ၵွၵ်းၶမ်းၼႆႉ မၼ်းလႆလွင်ႈ ၶိုၼ်ႈၵႂႃႇတၢင်းၼိူဝ် တေပဵၼ်ၽြႃး မၼ်းမႃးၽႅဝ် တႂ်ႈတူၼ်ႈမႆႉၺွင်ႇပေႃးထိၵေႃႈ မႃးသိူဝ်းတီႈၼင်ႈႁႂ်ႈလီလီငၢမ်းငၢမ်း မႃးၶဝ်ႈဢထိတ်ႉထၢၼ်ႇၼႆၵေႃႈ ပဵၼ်ၽြႃး ၵေႃႈဢမ်ႇလုၵ်ႉၼႆၵေႃႈ မႃးၼင်ႈၼႆၵေႃႈ ၶၢဝ်းယၢမ်း ပုရိမယၢၼ်ႇ မိူဝ်ႈၽွင်းမိူဝ်ႈၸဝ်ႉၼႆႉ ၼႆလႆႈ ပုပ်ႉပေႇၼိဝႃႇသႃႇၼုသတိၺၢၼ်ႇၼႆႉ မၼ်းႁၼ်ၶိုၼ်းၸၢတ်ႈၵွၼ်ႇဝၼ်းလင် ၼႆႉပဵၼ်လေႃးၵီႇသၢၼ်ႇၵူၺ်း ပဵၼ်ၼင်ႇၼႆ ႁၼ်ၶိုၼ်းၸၢတ်ႈၵွၼ်ႇဝၼ်းလင်လႄႈ ပဵၼ်ၼင်ႇမႃး တိပ်ႉပသၵ်ႉၶုၺၢၼ်ႇ သမ်ႉလႆႈမၢၵ်ႇတႃၽီ တူၺ်းၵႂႃႇၵႆၵႆၵေႃႈႁၼ်ၼေႃႈ၊ တူၺ်းၵေႃႈႁၼ်ထိုင် တူၺ်းၵႂႃႇတၢင်းတႂ်ႈၵေႃႈႁၼ်ထိုင်ငရၢႆးဢဝေႇၸီႇ၊ တူၺ်းၶိုၼ်ႈတၢင်းၼိူဝ်ၵေႃႈႁၼ်ထိုင်မိူင်းၽီမိူင်းသၢင်ပုၼ်ႉၼေႃႈ။ ၼေႃႈ တူၺ်းၵႂႃႇၼႂ်းႁိူၼ်း တူၺ်းၵႂႃႇၼႂ်းႁေႃ ၸိူဝ်းၼႆႉႁၼ်မူတ်းဢႃႈ။ ၼၼ်ႉႁွင်ႉဝႃႈ တိပ်ႉပသၵ်ႉၶုၼႆႉ ႁွင်ႉဝႃႈတႃတိပ်ႉ။ လႆႈပုပ်ႉပေႇၼိဝႃႇသႃႇၼုသတိၺၢၼ်ႇၵေႃႈ ၵိလေႇသႃႇၼႆႉ ပႆႇမူတ်းလူင်ၼႆ၊ လႆႈတိပ်ႉပသၵ်ႉၶုၺၢၼ်ႇၵေႃႈ ၵိလေႇသႃႇၼႆႉ ပႆႇမူတ်းၼႆ တေလႆႈႁဵတ်းႁိုဝ် ပေႃးႁၼ်သဵၼ်ႈတၢင်းမၢၼ်ႇမႅၼ်ႈၼႆ ၼႆႉ မၼ်းၸင်ႇဝူၼ်ႉတူၺ်း ပုပ်ႉပေႇၼိဝႃႇသႃႇၼုသတိၺၢၼ်ႇ ဢၼ်ဝႃႈၼၼ်ႉ ၺၢၼ်ႇဢၼ်ႁၼ်လႆႈၸၢတ်ႈၼႃႈၸၢတ်ႈလင်ၼၼ်ႉ မၼ်းၸင်ႇၶုၵ်းၸႂ်လႆႈ ဢေႃႈ ၽြႃးဢၼ်ပဵၼ်ၽြႃးၵႂႃႇၼႆႉၵေႃႈ ၼမ်သေ ၽွင်ႁိၼ်ၽွင်သၢႆး မဵတ်ႉႁိၼ်မဵတ်ႉသၢႆး ၼမ်ႉၵၢင်ႇၵႃႇလူင် မၼ်းၶိုၼ်းတူၺ်းၶိုၼ်းၽြႃးၵတ်ႉသပၶဝ် ဢၼ်ပူၼ်ႉမႃးၼၼ်ႉ ဢေႃႈ ဢၼ်ပဵၼ်ၸဝ်ႈပီႈၵဝ် ပဵၼ်ၽြႃးၵႂႃႇ ၸဝ်ႈၵတ်ႉသပၼၼ်ႉ မိူဝ်ႈၸမ်တေပဵၼ်ၽြႃးၼႆႉ မၼ်းၸဝ်ႈဝႆႉၸႂ်ၸိူင်ႉႁိုဝ်ၼႆ ၶိုၼ်းတူၺ်းၸႂ်ၽြႃးဢၼ်ပူၼ်ႉၵႂႃႇၼၼ်ႉ ဢေႃႈ မၼ်းၵေႃႈႁၼ်ထိုင်ဢႃႈ ဢေႃႈ တႃႇတေပဵၼ်ၽြႃးၼႆႉ လႆႈၶုတ်းၶူၼ်ႉ ပတိၸ်ႉၸသမုပ်ႉပၢတ်ႈဝႃႈ လႆႈၶုတ်းၶူၼ်ႉႁၼ် ၶုတ်းၶူၼ်ႉ ပတိၸ်ႉၸသမုပ်ႉပၢတ်ႈ ဢဝိၸ်ႉၸႃႇ ပၸ်ႉၸယႃႇ သင်ႇၶႃႇရႃႇ သင်ႇၶႃႇရႃႇ ပၸ်ႉၸယႃႇ ဝိၺ်ႇၺႃႇၼ ဝိၺ်ႇၺႃႇၼ ပၸ်ႉၸယႃႇ ၼႃႇမရူႇပံ ၼႃႇမရူႇပ ပၸ်ႉၸယႃႇ သလႃႇယတၼ သလႃႇယတၼ ပၸ်ႉၸယႃႇ ၽတ်ႉသေႃး ၽတ်ႉသ ပၸ်ႉၸယႃႇ ဝေႇတၼႃႇ ဝေႇတၼႃႇ ပၸ်ႉၸယႃႇ တၼ်ႇႁႃႇ တၼ်ႇႁႃႇ ပၸ်ႉၸယႃႇ ဢုပႃႇတၼႃႇ ဢုပႃႇတၼႃႇ ပၸ်ႉၸယႃႇ ၽဝေႃး ၽဝ ပၸ်ႉၸယႃႇ ၸႃႇတိ ၸႃႇတိ ပၸ်ႉၸယႃႇ ၸရႃႇမရၼံ သေႃးၵ ပရိတေႇဝ တုၵ်ႉၶ တေႃးမၼတ်ႉသုပႃႇယႃႇသ သမ်ႇၽဝၼ်ႇတိ ဢေႇဝမေႇတသ်ႉသ ၵေႇဝလသ်ႉသ တုၵ်ႉၶၶၼ်ႇထသ်ႉသ သမုတယေႃး ႁေႃးတိ ၼႆ။ ဢေႃႈ ၼႆ ဢဝိၸ်ႉၸႃႇၼႆႉ ပေႃးဢမ်ႇႁူႉႁေ တၼ်ႇႁႃႇၸပ်းပႅင်းၼႆႉ ႁဵတ်းသၢင်ႈႁၢင်ႈပွင် ၶိုင်သၢင်ႈႁၢင်ႈပွင် ပဵၼ်မႃးသင်ႇၶႃႇရ သင်ႇၶႃႇရ ႁဵတ်းသၢင်ႈႁၢင်ႈပွင်ၵေႃႈ လႆႈမႃးဝိၺ်ႇၺၢၼ်ႇ မႃးတေတင်ႈသၼ်ႇထေႇ ဝိၺ်ႇၺၢၼ်ႇပၸ်ႉၸယႃႇ ၼႃႇမရူႇပံ ပေႃးတေတင်ႈသၼ်ႇထေႇၵေႃႈ ပဵၼ်မႃးၼၢမ်ႇယုပ်ႈ ပေႃးပဵၼ်ၼၢမ်ႇယုပ်ႈၵေႃႈ မီးမႃးတႃႁူၶူႈလင်သူပ်းတူဝ်ၸႂ် မီးမႃးၽတ်ႉသ ၽတ်ႉသပၸ်ႉၸယႃႇ ဝေႇတၼႃႇ ပေႃးမီးမႃးတႃႁူၶူႈလင်သူပ်းတူဝ်ၸႂ်ၵေႃႈ မီးဢၼ်ထိဢၼ်တိူဝ်ႉ ပေႃးမီးဢၼ်ထိဢၼ်တိူဝ်ႉၵေႃႈ မီးမႃးဝေႇတၼႃႇ ပေႃးမီးမႃးဝေႇတၼႃႇၵေႃႈ ပဵၼ်ဢၼ်ၸႂ်ၸပ်းပႅင်း ပဵၼ်ဢုပႃႇတၢၼ်ႇ ဢုပႃႇတၢၼ်ႇပၸ်ႉၸယႃႇ ၽဝေႃး ပေႃးပဵၼ်ၸႂ်ၸပ်းပႅင်းၵေႃႈ ႁႅၼ်းတႄႇၼႃႇ ၵေႃႈပဵၼ်ၽဝ ၽဝပၸ်ႉၸယႃႇ ၸႃႇတိ ပေႃးလႆႈၽဝၵေႃႈ သမ်ႉတေလႆႈတေတင်ႈၸႃႇတိ ပေႃးလႆႈၸႃႇတိၵေႃႈ ၸရႃႇမရၼ သမ်ႉတေမႃး ၸရႃႇမရၼ သမ်ႉတေ ၸရႃႇမရၼ သမ်ႉတေမႃး သေႃးၵ ပရိတေႇဝ ႁွင်ႉမႆႈ ႁွင်ႉႁႆႈ ၸိူဝ်းၼႆႉ တေမႃးတၢင်းၶီတၢင်းမႆႈၼႆႉ ဢမ်ႇသုတ်းသဵင်ႈလႆႈယဝ်ႉၼႆ မၼ်းၸဝ်ႈမႃးၶုတ်းၶူၼ်ႉ ပတိၸ်ႉၸသမုပ်ႉပၢတ်ႈ ဢၼုလူင်ႇ ယဝ်ႉၵေႃႈ ပတိလူင်ႇ ၼေႃႈ ပတိလူင်ႇၼႆႉ ၶိုၼ်းႁူၼ်လင်ၼေႃႈ ၶိုၼ်းႁူၼ်လင် ႁဵတ်းသင်လႄႈ လႆႈမႃးၸႃႇတိၼႆႉၵေႃႈ ၵွပ်ႈပိူဝ်ႈမီး တၢင်းၸဵပ်းတၢင်းထဝ်ႈ ႁဵတ်းသင်လႄႈမႃးတၢင်းၸဵပ်းတၢင်းထဝ်ႈ ၵွပ်ႈပိူဝ်ႈၵိူတ်ႇ ၵွပ်ႈသင်လႄႈမႃးၵိူတ်ႇၼႆႉ ၵွပ်ႈပိူဝ်ႈဢုပႃႇတၢၼ်ႇ ႁဵတ်းသင်လႄႈပဵၼ်ဢုပႃႇတၢၼ်ႇၼႆႉ ၵွပ်ႈပိူဝ်ႈတၼ်ႇႁႃႇ ႁဵတ်းသင်ၶိုၼ်းႁူၼ်လင် ဝူၼ်ႉဢႃႈ ဝူၼ်ႉၶိုၼ်းၼႆႉ ဢေႃႈ လွင်ႈဝႃႈ တၢင်းႁူႉလေႃးၵ ဢၼ်ႁဝ်းႁူႉမႃးဝႃႈ ပဵၼ်ၵဝ်မႂ်း ၶိင်းၼၢႆးယိင်းၸၢႆး ဝႃႈၼၼ် ဢၼ်ၼႆႉမၼ်းပဵၼ်တၢင်းႁူႉလေႃးၵၵူၺ်းၼႆ မၼ်းၸဝ်ႈပွင်ႇၸႂ်ၵၼ်ၼႆ။ မႃးပွင်ႇပတိၸ်ႉၸသမုပ်ႉပၢတ်ႈၼႆႉ ပွင်ႇဝႃႈ မၼ်းၸိုဝ်ႈတူဝ်ၵဝ်မႂ်း ၶိင်းၼၢႆးယိင်းၸၢႆးၼႆႉ ဢၼ်ၼႆႉဢႃႈ တၢင်းႁူႉၸၼ်ႉသုင်ၼႆႉ တၢင်းႁူႉၸၼ်ႉတႅမ်ႇၼႆႉ မၼ်းပိူင်ႈၵၼ်ၵၼ်ၼႆ။ တၢင်းႁူႉၸၼ်ႉတႅမ်ႇၼႆႉ တေဝႃႈပဵၼ်တူဝ်ၵဝ်မႂ်း ၶိင်းၼၢႆးယိင်းၸၢႆး။ တၢင်းႁူႉၸၼ်ႉသုင်ၼႆႉ ႁွင်ႉဝႃႈ လေႃးၵုတ်ႉတရႃႇၼႆႉ ၼႃႇမရူႇပံၼႆႉ ႁူႉၸၵ်းဝႃႈ မၼ်းၸိုဝ်ႈၵဝ်မႂ်း ၶိင်းၼၢႆးယိင်းၸၢႆးႁေ ပဵၼ်ၼၢမ်ႇယုပ်ႈ ပဵၼ်ၼင်ႇၼႆ ၼႆႉ တႃႇတေႁူႉၸၵ်းဝႃႈ ၼၢမ်ႇယုပ်ႈ ဢၼ်ႁွင်ႉဝႃႈ ၼႃႇမရူႇပပရိတ်ႉသေႇတၺၢၼ်ႇ ဢၼ်ဝႃႈၼႆႉၼႆႉ သင်ၸိူဝ်ႉဝႃႈ ၽြႃးပဵၼ်ၸဝ်ႈ ပဵၼ်ၽြႃးမႃးၼႆ ၺၢၼ်ႇဢၼ်ၼႆႉ ႁဝ်းဢမ်ႇႁူႉလႆႈ။ ႁဝ်းၵေႃႈဝႃႈပဵၼ်ၵဝ်ၼႆ တိၵ်းတိၵ်းၵူၺ်းဢႃႈ။ ႁဝ်းဝႃႈပဵၼ်တိၼ်ၵဝ် မိုဝ်းၵဝ် တႃၵဝ် ႁူၵဝ် ၶူၼ်ၼင်ၵဝ် သူပ်းၵဝ် တူဝ်ၵဝ် ႁဵတ်းၼႆ တင်းသမ်ႇသႃႇၼႆႉ ႁဝ်းယဝ်ႉတီႈတၢင်းႁူႉၸၼ်ႉတႅမ်ႇၼႆႉၵူၺ်းဢႃႈ။ ၸွင်ႇၸႂ်ႈဢမ်ႇၸႂ်ႈ။ ႁဝ်းယဝ်ႉမႃးၼႆၵေႃႈ ထိုင်တီႈၽြႃးပဵၼ်ၸဝ်ႈ ပဵၼ်ၽြႃးမႃး မၼ်းၸင်ႇဢဝ်ၺၢၼ်ႇမၼ်းၼႆႉႁူႉဝႃႈ ဢေႃႈ ႁဝ်းထၢင်ႇဝႃႈပဵၼ်တူဝ်ၵဝ်ၼႆႉ ဢမ်ႇၸႂ်ႈလူင်ၼႆ ၶႆႈတူၺ်းငဝ်ႈမၼ်းတႄႉတႄႉၼႆ ၼႆႉမၼ်းပဵၼ်သၽေႃးပိၺ်ႇၺၢတ်ႈၵူၺ်း။ ႁဝ်းလူဝ်ႇမီးမၵ်ႉတႃဝိပသ်သၼႃႇ မၵ်ႉတႃႁင်ၵေႃႈ မၵ်ႉတႃဝိပသ်သၼႃႇၼႆႉ ပဵၼ်ၸိူင်ႉႁိုဝ်လႃႇၼႆ ပိၺ်ႇၺၢတ်ႈတၼ်ႇထပိတ်ႉတဝႃႇ ဢၼိၵ်ႉသႃႇတိ ဢႃႇၵႃႇရေႇၼ ဝိသေႇသေႇၼ ပသ်သတေႇတိ ဝိပသ်သၼႃႇ။ ပိၺ်ႇၺတ်ႉတၼ်ႇထပိတ်ႉတႂႃႇၼႆႉ ပၢၵ်ႈပႅတ်ႈပိၺ်ႇၺတ်ႉၼႆဝႃႈ။ ပၢၵ်ႈပႅတ်ႈႁင် ပၢၵ်ႈပႅတ်ႈပိၺ်ႇၺတ်ႉၼႃႇ ပဵၼ်ယုၵ်ႉၼၢမ်ႇၼႆႉ ဝႃႈပဵၼ်တူဝ်ၵဝ်မႃး ၶိင်းၼၢႆးယိင်းၸၢႆး မူမႃဝူဝ်းၵႂၢႆး ၽီသၢင်သတ်းၵူၼ်း ၸိူဝ်းၼႆႉ ပၢၵ်ႈပႅတ်ႈႁေ တေလႆႈၶဝ်ႈသူႇ ယုၵ်ႉလႄႈၼၢမ်ႇ ၼၢမ်ႇယုၵ်ႉၼႆႉ ဢွၼ်တၢင်း။ ဢေႃႈ ၼႆႉ ၽြႃးပဵၼ်ၸဝ်ႈသွၼ်ပၼ်ႁဝ်း ႁဝ်းတေၶႂ်ႈမီးတၢင်းႁူႉၸၼ်ႉသုင်ၼႆၵေႃႈ ႁဝ်းၵေႃႈတေလႆႈတွင်းမၢႆ ၸိူင်ႉၼင်ႇၽြႃးပဵၼ်ၸဝ်ႈသွၼ်ဝႃႈ မၼ်းၸိုဝ်ႈတူဝ်ၵဝ်မႃး ၶိင်းၼၢႆးယိင်းၸၢႆးၼႃႇ ၽြႃးပဵၼ်ၸဝ်ႈဝႃႈ။ ႁဵတ်းသင်လႄႈ ဢမ်ႇၸိုဝ်ႈတူဝ်ႁဝ်းလႃႇၼႆ ပေႃးပဵၼ်တူဝ်ႁဝ်းတႄႉ ႁဝ်းလူဝ်ႇၵွၼ်းပေႉမၼ်းလႆႈဢိူဝ်ႈၼေႃႈ။ ပေႃးပဵၼ်တူဝ်ႁဝ်းတႄႉတႄႉၼႆတႄႉ ႁဝ်းႁၵ်ႉဢမ်ႇႁၵ်ႉဢႃႈ။ ပေႃးႁဝ်းႁၵ်ႉမၼ်းၼႆ ၸွင်ႇႁဝ်းၶႂ်ႈႁႂ်ႈမၼ်းထဝ်ႈ၊ ၸွင်ႇၶႂ်ႈႁႂ်ႈမၼ်းၸဵပ်း။ ၵူၺ်းၵႃႈ ၸွင်ႇသမ်ႉဢဝ်ႁဝ်းဝႃႈ၊ မၼ်းဢဝ်ႁဝ်းဝႃႈ။ ပေႃးၼႆ ၸွင်ႇၸႂ်ႈတူဝ်ႁဝ်းတႄႉတႄႉ၊ ၸွင်ႇၸႂ်ႈၶွင်ႁဝ်းတႄႉတႄႉ၊ မၼ်းၸႂ်ႈၶွင်ႁဝ်းတႄႉ။ ႁဝ်းၵူၺ်းမႃးယိမ်ဝႆႉ ၼိုင်ႈၵႅပ်ႈၼိုင်ႈၵမ်းၵူၺ်း။ ၽြႃးပဵၼ်ၸဝ်ႈမႃးႁၼ်ဢၼ်ၼႆႉ မၼ်းၸႂ်ႈတူဝ်ႁဝ်းတႄႉတႄႉၼႆ။ ပေႃးဢမ်ႇၸႂ်ႈတူဝ်ႁဝ်းတႄႉတႄႉၼႆ သမ်ႉပဵၼ်သင်လႃႇၼႆ ပဵၼ်ၼၢမ်ႇယုၵ်ႉဝႃႈ။ တၢင်းႁူႉၶိုၼ်ႈမႃးဢိတ်းၼိုင်ႈဢႃႈ ပဵၼ်သင်ၼေႃႈ။ ၼၢမ်ႇၼႆႉပဵၼ်ၸႂ် ယုၵ်ႉၼႆႉပဵၼ်တူဝ် ပဵၼ်တူဝ်ၸႂ်ၵူၺ်းဢေႃႈၼႆ ၽြႃးပဵၼ်ၸဝ်ႈၸႅၵ်ႇဢၼ်ၼႆႉ။ ပေႃးဝႃႈပဵၼ်တူဝ်ၸႂ်ၼႆၵေႃႈ တူဝ်မၼ်းၼႆႉ သမ်ႉမီးတီႈပွင်ႇႁၢင်ႈ၊ ၸႂ်မၼ်းၼႆႉ သမ်ႉမီးတီႈပွင်ႇႁၢင်ႈၼႆ ၺၢၼ်ႇၸဝ်ႈပွင်ႇၸႅင်ႈၵႂႃႇ။ ပဵၼ်ၼင်ႇပွင်ႇၸႅင်ႈ မၼ်းၶိုၼ်းသပ်းလႅင်းၼႄ ရႁၢၼ်းၶဝ်။ တူဝ် ၵႂၢမ်းပႃႇလိၼႆႉ ႁွင်ႉဝႃႈ ရူႇပၼႆႉ ဝႃႈၼေႃႈ။ လုၵ်ႉတီႈ ရူႇပၼႆႉၵေႃႈ မၢၼ်ႈၶဝ်ႁွင်ႉဝႃႈ ယုၵ်ႉၼႆၼၼ်ႉၼႃႇ ၼေႃႈ။ ယုၵ်ႉၼႆႉၵေႃႈ ပဵၼ်တူဝ်ၼၼ်ႉၼေႃႈ။ တႆးႁဝ်းၵေႃႈ သမ်ႉယိူင်ႈဢဝ်မၢၼ်ႈဝႃႈ ယုၵ်ႉတယႃး ၼေႃႈ။ ယုၵ်ႉ မၢၼ်ႈၶဝ်ဝႃႈ ယုၵ်ႉၼၢမ်ႇၼႆၵေႃႈ တႆးႁဝ်းၵေႃႈ သမ်ႉယိူင်ႈၸွမ်းမၢၼ်ႈဝႃႈ ယုၵ်ႉၼၢမ်ႇၼႆယဝ်ႉ။ ဝႃႈၼၼ်ၼႃႇ။ ႁဝ်းလူဝ်ႇပွင်ႇၸႂ်ၵူၺ်း ပဵၼ်ပႃႇလိလူးၼႃႇ၊ ၽိတ်းႁႃႉၼႆ ဢမ်ႇၽိတ်း ပဵၼ်ပႃႇလိလူး။ ႁဝ်းၵေႃႈဝႃႈ ယုၵ်ႉၼၢမ်ႇ ဝႃႈၵေႃႈ ယုၵ်ႉၼၢမ်ႇၼၼ်ႉ မၼ်းသမ်ႉမီးတီႈပွင်ႇမၼ်းၼႃႇ။ ဢၼ်ဝႃႈပဵၼ်ၵဝ်မႃးၶိင်းၼၢႆးယိင်းၸၢႆးၼႆႉ မၼ်းပဵၼ်သၽေႃးပိၺ်ႇၺၢပ်ႈ၊ ဢၼ်ဝႃႈယုၵ်ႉၼၢမ်ႇၼႆႉ ပဵၼ်သၽေႃးပရမတ်ႉ ပဵၼ်သၽေႃးဢၼ်ၵေႃႈ ႁဝ်းလူဝ်ႇမေႃၸႅၵ်ႇလႆႈ သၽေႃးပိၺ်ႇၺၢပ်ႈပရမတ်ႉ။ ဢၼ်ဝႃႈယုၵ်ႉလႄႈၼၢမ်ႇၼႆႉ ပဵၼ်သၽေႃးပရမတ်ႉ။ ပိၺ်ႇၺၢပ်ႈ ပိၺ်ႇၺၢပ်ႈၼႆႉ မၼ်းမီးသေႇသေႇ ပိၺ်ႇၺၢပ်ႈၼႆႉ မၼ်းမီးသေႇသေႇ။ ႁဵတ်းသင်လႄႈ မီးသေႇသေႇၼႆ မိူၼ်ၼင်ႇဝႃႈ ႁဝ်းသိုဝ်ႉမႃး ၵွၵ်းၵႅဝ်ႈ ၵွၵ်းၽၢၼ်ႇၼၼ်ႉၼႆႉ မိူဝ်ႈၸိူဝ်းသိုဝ်ႉမႃးမႂ်ႇမႂ်ႇၼႆႉ ႁဝ်းဝႃႈ ၵွၵ်းၽၢၼ်ႇမႂ်ႇၼႆ ၸွင်ႇၸႂ်ႈ၊ ၵွၵ်းၽၢၼ်ႇမႂ်ႇ။ ပေႃးမႃးသႂ်ႇၼမ်ႉၵေႃႈ သမ်ႉႁွင်ႉဝႃႈ ၵွၵ်းၼမ်ႉ ၸွင်ႇၸႂ်ႈ။ ပိၺ်ႇၺၢပ်ႈမၼ်းလၢႆၵႂႃႇ။ ပေႃးမႃးသႂ်ႇၼမ်ႉၼူမ်းၵေႃႈ ႁွင်ႉၵွၵ်းၼမ်ႉၼူမ်း၊ ပေႃးသႂ်ႇၵေႃႇၾီႇ ႁွင်ႉၵွၵ်းၵေႃႇၾီႇ။ ယိပ်းၵႂႃႇယိပ်းမႃး တီႈယိပ်းႁူပိတ်းၵႂႃႇၵေႃႈ သမ်ႉဝႃႈ ၵွၵ်းႁူပိတ်း ၸႂ်ႈ။ သင်ၵႂႃႇသႂ်ႇမႃး လၢင်ႉၵႂႃႇလၢင်ႉၶိုၼ်းမႃး သမ်ႉဢဝ်ပၢၵ်ႇၸိူဝ်းၼႆႉ မၢင်ႇၵႂႃႇ သမ်ႉဝႃႈ ၵွၵ်းႁူပိတ်း ပၢၵ်ႇမၢင်ႇ ၸင်ႇဝႃႈ ယိပ်းၵႂႃႇယိပ်းမႃး သမ်ႉတႅၵ်ႇၵေႃႈ ၵဝ်မႃးၵွၵ်းဢၼ်တႅၵ်ႇလႄႈ သမ်ႉဝႃႈၼႆ။ ပိၺ်ႇၺၢပ်ႈၼႆႉ မၼ်းၸွမ်းႁၢင်ႈၽၢင်မၼ်းၼႆႉ မၼ်းလႅၵ်ႈလၢႆႈၵႂႃႇတိၵ်းတိၵ်း။ ပရမတ်ႉၼႆႉ ဢမ်ႇလႆႈ ဢမ်ႇလႆႈပွၵ်ႈ၊ ပရမတ်ႉၼႆႉ ဢမ်ႇလႆႈပွၵ်ႈ။ မိူၼ်ၼင်ႇဝႃႈ မွၵ်ႇၼႆႉ ပဵၼ်ပိၺ်ႇၺၢပ်ႈၵူၺ်းၼႃႇ။ ႁဝ်းတေဝႃႈ မွၵ်ႇၶၢဝ်ၼႆႉ ၸႂ်ႈ မွၵ်ႇၶၢဝ် ႁိုင်မႃး ႁိုင်မႃးၵေႃႈ မၼ်းလႅၵ်ႈလၢႆႈၵႂႃႇ မွၵ်ႇၸိူဝ်းၼႆႉ ၸွင်ႇလႅၵ်ႈလၢႆႈ။ ယူႇယူႇမႃးၵေႃႈ ၸွင်ႇၸွပ်ႈဢႃႈ ၸွပ်ႈဢႃႈ။ မွၵ်ႇၶၢဝ်ဢၼ်ၶႂ်ႈၸွပ်ႈၼၼ်ႉၼႆႉ လႄႈၸိုဝ်ႈလႅၵ်ႈဢဝ်ၼႃႇ။ သႂ်ႇသႂ်ႇမႃးၵေႃႈ ႁႅင်ႈၵႂႃႇလူး။ မၼ်းၸိုဝ်ႈမွၵ်ႇၶၢဝ် ႁွင်ႉဝႃႈ မွၵ်ႇႁႅင်ႈ ဝႃႈၼၼ်ၼႃႇ။ မၼ်းပိၺ်ႇၺၢပ်ႈၼႆႉ မၼ်းမေႃပိူင်ႈဢႃႈ ဢဝ်ၸွမ်းၶၢဝ်းယၢမ်းမေႃပိူင်ႈ။ ပရမတ်ႉၼႆႉ ဢမ်ႇပိူင်ႈႁေပွၵ်ႈဝႃႈ။ ၽြႃးပဵၼ်ၸဝ်ႈ သၽေႃးပရမတ်ႉ ဢၼ်ႁွင်ႉဝႃႈ ယုၵ်ႉတြႃး ဢၼ်ဝႃႈတူဝ် ၵႂၢမ်းတႆးဝႃႈတူဝ် ၵႂၢမ်းတႆးပႃႇလိလူးဝႃႈ ယုၵ်ႉတြႃး ဢၼ်ႁွင်ႉဝႃႈတူဝ်ၼႆႉ သၽေႃးမၼ်း သမ်ႉပဵၼ်ၸိူင်ႉႁိုဝ် သၽေႃးပရမတ်ႉမၼ်းၼႆႉ ရုပ်ႈပတိတိ ရူႇပံ။ သၽေႃးမၼ်းၼႆႉ ရုပ်ႈပတိၼႆႉ ၵႂၢမ်းပႃႇလိဝႃႈ ရုပ်ႈပတိ။ တီႈပွင်ႇၵႂၢမ်းတႆးႁဝ်း သမ်ႉဝႃႈၸိူင်ႉႁိုဝ် သၽေႃးမၼ်းၼၼ်ႉဝႃႈ မၼ်းမေႃ ဢၼ်ပဵၼ်ယုၵ်ႉတြႃးၼႆႉ ပဵၼ်တူဝ်ၼႆႉ တူဝ်ၵူၼ်းယိင်းၵေႃႈယဝ်ႉ တူဝ်ၵူၼ်းၸၢႆးၵေႃႈယဝ်ႉ တူဝ်မုၼ်ၸဝ်ႈၵေႃႈယဝ်ႉ တူဝ်ၼၢႆးၶၢဝ်ၵေႃႈယဝ်ႉ တူဝ်ၽီၵေႃႈယဝ်ႉ သင်ၵေႃႈယဝ်ႉ သတ်းၵေႃႈယဝ်ႉ ၵူၼ်းၵေႃႈယဝ်ႉ ပေႃးပဵၼ်ရူႇပ ပဵၼ်ႁၢင်ႈၽၢင်ၵၼ်ဝႃႈၼၼ်။ မိူၼ်ၼင်ႇဝႃႈ ၽိူၼ် ၵျွင်း ၸိူဝ်းၼႆႉ ပဵၼ်ရူႇပမူတ်းယဝ်ႉ ပဵၼ်ယုၵ်ႉတြႃး ပဵၼ်ၼင်ႇၼေႃႈ။ ယုၵ်ႉတြႃးၼႆႉ လၵ်ႉၶၼႃႇမၼ်း ဢၼ်ပိူင်ႈၼၼ်ႉ ပဵၼ်ၸိူင်ႉႁိုဝ်ၼႆ ရုပ်ႈပတိၼႆႉ မၼ်းၼႆႉ ရုပ်ႈပတိၼႆႉ မၼ်းမၼ်ႈၵိုမ်းဢႃႈ မၼ်းပဵၼ် မၼ်းမၼ်ႈၵိုမ်းၵေႃႈ မၼ်းၵေႃႈပဵၼ် လူႉႁေ လႅဝ်ႁေ လႅၵ်ႈႁေ လၢႆႈႁေ ပဵၼ်ၸိူင်ႉၼႆတီႈၵေႃႈ။ လူႉလႅဝ် လႅၵ်ႈလၢႆႈ တႅၵ်ႇယၢႆႈ ဢမ်ႇမၼ်ႈဢမ်ႇတဵင်ႈ ၵွႆႁၢႆလႅဝ်သဵင်ႈ ပဵၼ်ပဵၼ်လူႉလူႉၼႆႉ ၼႆႉပဵၼ်သၽေႃးဢၼ်ၼႆႉ သၽေႃးယုၵ်ႉတြႃး။ သၽေႃးၼႆႉ တိုၼ်းပိူင်ႈႁေပွၵ်ႈ မိူၼ်ၼင်ႇဝႃႈ ၵွၵ်းမၼ်းၵေႃႈ ၼႂ်းသၽေႃးမၼ်းပိူင်ႈ ၵေႃႈပဵၼ်ၵွၵ်းႁူဝ်ပိတ်း ၵေႃႈပဵၼ်ၵွၵ်းသူပ်းပႅင်ႇ။ ယုၵ်ႉတြႃးၼႆႉလႄႈ လူႉလႅဝ်လႅၵ်ႈလၢႆႈၼႆႉ မၼ်းသၽေႃးဢၼ်ၼၼ်ႉၼႆႉ ပိူင်ႈႁေပွၵ်ႈ သွင်ပိူင်ႈ ပိူင်ႈႁေပွၵ်ႈ။ မိူၼ်ၼင်ႇဝႃႈ ၵျွင်းၼႆႉ ႁဝ်းတူၺ်းဝႃႈ မၼ်းပဵၼ်ယုၵ်ႉတြႃး မၼ်းၵေႃႈလူႉလႅဝ်လႅၵ်ႈလၢႆႈၵူႈၶၢဝ်းဢႃႈ။ ၵျွင်းၼႆႉ ၵမ်းမႃးမႆႈႁေၵတ်းႁေ ႁဝ်းတႃးၼမ်ႉယႃႈ မၼ်းၵေႃႈႁိုင်မႃး ႁိုင်မႃး ၼိုင်ႈဝၼ်းၼႆႉ မၼ်းလွၵ်ႇၵႂႃႇ ၼိုင်ႈဢိတ်း ၼိုင်ႈဢိတ်းၼႆ ဢယွင်ႇၸွင်ႇပိူင်ႈၵႂႃႇ။ ၼိုင်ႈဝၼ်းပိူင်ႈၼိုင်ႈဢိတ်း ၼိုင်ႈဢိတ်း မိူဝ်ႈၸဝ်ႉပဵၼ်ၵျွင်းပၢင်ႇသႂ်ႇသႂ်ႇမႃးၵေႃႈ ၵဝ်ႇၵႂႃႇ။ မၼ်းၵေႃႈယုၵ်ႉတြႃး ႁိုင်မႃးၵေႃႈ မၼ်းတေလႅဝ်ၽွင်ႈၵႂႃႇၼႆ။ တူဝ်ႁဝ်းၵေႃႈမိူၼ်ၼၼ်ၼႃႇ၊ တူဝ်ႁဝ်းၼႆႉၵေႃႈ လူႉလႅဝ်လႅၵ်ႈလၢႆႈ။ ဢၼ်ၼႆႉပဵၼ်သၽေႃးႁၢင်ႈ ႁဝ်းလူဝ်ႇပွင်ႇဝႃႈ သၽေႃးယုၵ်ႉတြႃး။ သၽေႃးႁၢင်ႈၵေႃႈ ပေႃးႁူႉဝႃႈမၼ်းပဵၼ်သၽေႃးလူႉလႅဝ်လႅၵ်ႈလၢႆႈၼႆၵေႃႈ ၸႂ်သပႅၼ်းၵေႃႈ ဢမ်ႇပေႃးမီးယဝ်ႉၼႆ။ ၸႂ်ႁၢင်ႈမီး ႁူႉဝႃႈမၼ်းပဵၼ်မဵဝ်းလူႉ မဵဝ်းလႅဝ်လႄႈ လႅၵ်ႈလၢႆႈၼႆၵေႃႈ ၸႂ်တိတ်းမၼ်း သၢမ်ယဝ်ႉသိၼ်ၼႆႉ မီးၵေႃႈ ႁၢင်ႈလႄႈ မီးၼႆၵေႃႈ ပိူဝ်ႈႁူႉဢၼ်မၢၼ်ႇမႅၼ်ႈမၼ်းၼႃႇ။ ၵေႃႈပိူဝ်ႈႁူႉမၼ်း ႁူႉဢၼ်မၢၼ်ႇမႅၼ်ႈ ပေႃးဢမ်ႇပႆႇႁူႉဢၼ်မၢၼ်ႇမႅၼ်ႈမၼ်းၼႃႇ ၼႆႉမၼ်းႁၼ်ၽိတ်းဝႆႉ ဢၼ်ၼၼ်ႉႁွင်ႉဝႃႈ မိတ်ႉသႃႇတိတ်ႉထိ။ ႁွင်ႉဝႃႈႁိုဝ်ၵေႃႈ ပေႃးဢမ်ႇႁူႉဢၼ်မၢၼ်ႇမႅၼ်ႈမၼ်းၼႃႇ မၼ်းၵေႃႈထၢင်ႇဝႃႈၵျႃႉ ထၢင်ႇဝႃႈၵျႃႉၼႆၵေႃႈ ပဵၼ်ၸႂ်ႁၵ်ႉၸႂ်ပႅင်း ၸႂ်တၼ်ႇႁႃႇၵိလေႇသႃႇမႃး။ ပေႃးႁူႉဝႃႈ ဢေႃႈ ယုၵ်ႉတြႃးၼႆႉ မဵဝ်းမၼ်းတဵင်ႈလူင်ၼႆႉ မဵဝ်းၵေႃႈႁႂ်ႈလႅဝ်သဵင်ႈလူင်ၼႆႉၼႆၵေႃႈ ၸႂ်သပႅၼ်းၼႆႉ မၼ်းႁၢင်ႇၵႂႃႇ ၸွင်ႇႁၢင်ႇဢမ်ႇႁၢင်ႇဢႃႈ။ တၢင်းႁူႉမၼ်း မၼ်းဢမ်ႇပၵ်းပဵၼ်ၵိလေႇသႃႇ။ ပေႃးဢမ်ႇပႆႇမီးၺၢၼ်ႇတၢင်းႁူႉ ၸိုဝ်ႈသႂ်မၢၼ်ႇမႅၼ်ႈၼႆၵေႃႈ မၼ်းဢမ်ႇၸၢင်ႈႁၼ် သၽေႃးဢၼ်မၢၼ်ႇမႅၼ်ႈမၼ်း။ မၼ်းမိူၼ်ၸိူင်ႉႁိုဝ် မိူဝ်ႈပၢၼ်သိုၵ်းၵမ်ႇၽႃႇပွၵ်ႈသွင်ၼၼ်ႉ ၸပၢၼ်ႇၶဝ် ၶဝ်ႈမႃးၼႂ်းမိူင်းႁဝ်း ဢွင်ႇသၢၼ်းၶဝ်ၵေႃႈ ႁွင်ႉမႃး ၸပၢၼ်ႇၶဝ်ႈမႃးတိုၵ်း လိုပ်ႈဢင်းၵိတ်ႉပၢႆႈမိူင်းၵလႃး။ ၵမ်းၼႆႉ သိုၵ်းၵမ်ႇၽႃႇပွၵ်ႈသွင်ၼႆႉ ႁႅင်းမႃး ႁႅင်းမႃး ဢမေႇရိၵၢၼ်ႇၵေႃႈ ၶဝ်ႈမႃး သိုၵ်းမႁႃႇမိတ်ႈၶဝ်ၵေႃႈ ၶဝ်ႈမႃးတိုၵ်းၼႂ်းမိူင်းတႆး။ ၶဝ်ဢဝ်လုၵ်ႉတီႈမိူင်းၵလႃး ဢိၼ်ႇတိယ ၶီႇႁိူဝ်းမိၼ်မႃး ဢဝ်ၵူၼ်းၶဝ်မႃးလူင်းၸွင်ႇမိၼ်ၼႆႉၼေႃႈ၊ ဢဝ်ႁိူဝ်းမိၼ်ဢၼ်မီးၸၢၵ်ႈၼႆႉၼိုင်ႈလမ်းၵူၺ်း၊ ဢၼ်မီးၸၢၵ်ႈၼၼ်ႉတႄႉ မႃးၸွမ်းသီႇႁႃႈလမ်းၸိူဝ်းၼႆႉ ၶဝ်ၸိူၵ်ႈမတ်ႉၼႆႉ ဢဝ်မႆႉပႅၼ်ႈၼႆႉႁဵတ်းဢဝ်ၵူၺ်းၼေႃႈ။ မၼ်းမီးပၢင်ႇၵႃႇမၼ်းၼၼ်ႉ ဢဝ်ႁိူဝ်းမိၼ်လူင်ႁႅင်းႁႅင်းလမ်းၸၼ်ၼႆႉၵေႃႈ ဢၼ်ၸိူဝ်းၽၢႆႇလင်ၼၼ်ႉ ႁႃႈလမ်း ႁူၵ်းလမ်းၸိူဝ်းၼၼ်ႉ ၶိုၼ်ႈမႃးၸွမ်းၵၼ်ၼႆ တၢင်ႇၵူၼ်းမႃး တၢင်ႇၶူဝ်းမႃး ဢမ်ႇတူၵ်း။ ပေႃးမႃးၽႅဝ်သႂ်ႇၼႂ်းမိူင်းၶၢင် မိူင်းတႆးၸိူဝ်းၼၼ်ႉၵေႃႈ ၶဝ်မႃးလူင်းၸွင်ႇၼႆၵေႃႈ ၶဝ်မႃးတိုၵ်းလိုပ်ႈၶိုၼ်းၸပၢၼ်ႇ။ မၢင်ၸိူဝ်းၵေႃႈ ၽွၵ်ႈတၢင်းၵႃးၵေႃႈမႃး ဢၼ်ၶီႇမႃးၼိူဝ်ႁိူဝ်းမိၼ်ၵေႃႈမႃးၼႆ ၶဝ် ၸပၢၼ်ႇၶဝ်ၵေႃႈ ဢမ်ႇငၢႆႈၵေႃႈ ၶဝ်ၵေႃႈဢဝ်ႁိူဝ်းမိၼ်ၶဝ်မႃးၶႄႉပၼ်ၶူဝ်း ဝႃႈလၵ်ႉၼၵ်ႉမၢၵ်ႇၵွင်ႈ ဢဝ်ၸဵမ်မႃႉၸိူဝ်းၼႆႉ မႃးလူင်းၸွင်ႇမႄႈၶဝ်ဝႃႈ ၼေႃႈ။ မႃႉတူဝ်ယႂ်ႇတူဝ်လူင်ၼႆႉ တၢင်ႇႁိူဝ်းမိၼ်ၼႆႉ မႃးပွႆႇလူင်း မတ်ႉတင်းလႄႇတီႈၵေႃႈ ယုင်ႈယၢင်ႈ ယုင်ႈယၢင်ႈၼႆ တူၵ်းမႃးၼိူဝ်လိၼ်။ ၸပၢၼ်ႇၶဝ်ၵေႃႈ ႁပ်ႉဢဝ်မႃး ၸုင်ႁႂ်ႈတႃၽႂ်ၶီႇ တႃပူႇလူင်ၶဝ်ၶီႇ တႃၽႂ်ၶီႇ သမ်ႉပဵၼ်ၶၢဝ်းႁႅင်ႈ မႃးဢွႆႇယိူဝ်ႈ ပၢတ်ႇဢဝ်ယိူဝ်ႈမိူင်းတႆးႁေဢွႆႇၼႆ မႃႉၸပၢၼ်ႇၼႆႉ ဢမ်ႇၵိၼ်ဝႆႉ။ ၶဝ်တွႆႇၸိူဝ်းၼၼ်ႉ ပေႃးတွႆႇသၢႆသူင်ႇမိူဝ်းမိူင်းၸပၢၼ်ႇၶဝ် မႃႉႁဝ်းဢမ်ႇၵိၼ်ယိူဝ်ႈၼႆႉ ဢမ်ႇမီးႁႅင်းၼႆဝႃႈ၊ ပူႇလူင်ႁဝ်းၵေႃႈ ဢမ်ႇၸၢင်ႈၶီႇ မၼ်းဢမ်ႇမီးႁႅင်း ၵမ်ႈႁႅင်းတေၶၢတ်ႇယဝ်ႉ ႁဝ်းတေလႆႈႁဵတ်းႁိုဝ်ၼႆ ထၢမ်မိူဝ်း ၽူႈလူင်ႉလႅၼ်ႇၽၢႆႇသတ်းၶဝ် ပဵၼ်သင်လႃႇ ယိူဝ်ႈမိူင်းတႆးၼႆႉ မၼ်းၶဵဝ်ၸမ်ႉမိူၼ်မိူင်းႁဝ်းၼႆဝႃႈ ဢမ်ႇႁႅင်းဝႆႉဢိူဝ်ႈၼႆဝႃႈ။ ၶဝ်ၶိုၼ်းတွႆႇသၢႆမႃး ဢမ်ႇပဵၼ်သင်ဝႃႈ မႃႉတူဝ်ၼၼ်ႉ မႃႉပူႇလူင်ၶီႇၼၼ်ႉ တိုဝ်းပၼ်မၼ်း မၢၼ်ႇတႃၶဵဝ်လႄႈၼႆဝႃႈ။ တိုဝ်းပၼ်ၼၼ်ႉ ပေႃးသႂ်ႇမၢၼ်ႇတႃၶဵဝ်ဢဝ်ၼႆ တူၺ်း ဢၼ်ၽိူၵ်ႇၵေႃႈ ၸွင်ႇၶဵဝ်မႃး၊ တူၺ်းယိူဝ်ႈလိူင်ၵေႃႈ ၶဵဝ်မႃး ၵမ်းၼႆႉ ၵိၼ်ဝႃႈ ၵမ်းၼႆႉ။ ပေႃးပႆႇပူတ်းမၢၼ်ႇတႃၶဵဝ်ၼႆ တူၺ်းသင်ၵေႃႈ ၶႅမ်ႉဢႃႈ ၼႃႇ။ ဢၼ်ႁဝ်းၼႆႉၵေႃႈ သမ်ႉမီးသင် ဢၼ်ဢူႈႁဝ်းမႄႈႁဝ်း သွၼ်ႁဝ်းမႃးၼၼ်ႉ ပဵၼ်မၢၼ်ႇတႃတိတ်ႉထိၼႆႉ ၶမ်ဝႆႉ တၢင်းၶမ်ဝႆႉ ႁဝ်းတိုဝ်းဝႆႉ မၢၼ်ႇတႃၶဵဝ်တိတ်ႉထိ တိုဝ်းဝႆႉမၢၼ်ႇတႃႁင် ႁဝ်းဢမ်ႇပူတ်းဝႆႉၼႆၵေႃႈ ႁဝ်းဝႃႈပဵၼ်ၵဝ်မႂ်း ၶိင်းၼၢႆးယိင်းၸၢႆး ၶွင်ၵမ်လဵၼ်းလၢႆး ႁၢင်ႈလီႁၢင်ႈၸႃႉ လီႁၵ်ႉလီၸင်း ႁဝ်းဢွၵ်ႇမႃးၸိူင်ႉၼၼ်။ ၵေႃႈပေႃးပူတ်းပဵၼ်မၢၼ်ႇတႃၶဵဝ်ၼႆ ဢေႃႈ ယုၵ်ႉတြႃးၼႆႉ မဵဝ်းလူႉလႅဝ်လႅၵ်ႈလၢႆႈတႅၵ်ႇယၢႆႈ မၼ်းတဵင်ႈၵႂႃႇႁႂ်ႈလႅဝ်သဵင်ႈၵူၺ်းၼႆ။ ပေႃးႁၼ်ၸိူင်ႉၼႆတႄႉၵေႃႈ ၸႂ်ၸပ်းပဵၼ်ၼၼ်ႉ မၼ်းႁၢင်ႇၵႂႃႇယဝ်ႉ မၼ်းတေၶၢတ်ႇၸိူဝ်ႉမၼ်းၵႂႃႇ တေလႆႈမီးၺၢၼ်ႇတၢင်းႁူႉဢွၼ်တၢင်း။ ၼႆႉပဵၼ်တၢင်းႁူႉႁင် တၢင်းႁူႉပရမတ်ႉ ႁွင်ႉဝႃႈ တၢင်းႁူႉၶိုၼ်ႈၸၼ်ႉ။ တၢင်းႁူႉႁင် တၢင်းႁူႉယူဝ်းယူဝ်းတႄႉ မၼ်းဝႃႈပဵၼ်ယုၵ်ႉ မၼ်းဝႃႈပဵၼ်ၵဝ် ဢၼ်ၼႆႉၽိတ်းႁႃႉ ၽိတ်းၵေႃႈ ၵေႃႈမၼ်းတေပဵၼ်ၸၼ်ႉတႅမ်ႇ ၸၼ်ႉထမ်ႇမတႃႇ ဢၼ်ႁူႉမႃးတင်းၵမ်ႇၽႃႇၼႆႉ။ ဢၼ်ႁဝ်းမႃးႁူႉ ပဵၼ်ဝႃႈ ယုၵ်ႉတြႃးၼႆႉ ပဵၼ်တူဝ်ၼႆႉ မၼ်းပဵၼ်သၽေႃး လူႉလႅဝ် လႅၵ်ႈလၢႆႈ တႅၵ်ႇယၢႆႈ ဢမ်ႇမၼ်ႈဢမ်ႇတဵင်ႈ ၵႂႃႇႁႂ်ႈလႅဝ်သဵင်ႈ။ ပေႃးမၼ်းယၢဝ်းၼႃႇၼႆၵေႃႈ ယေႃးၵီႇၶဝ်တွင်းဝႆႉ လ သီႇတူဝ်ၵေႃႈလႆႈဢႃႈ။ လူႉ လႅဝ် လႅၵ်ႈ လၢႆႈ ၵႂႃႇၵေႃႈ လူႉ လႅဝ် လႅၵ်ႈ လၢႆႈ။ ဢၼ်ၼႆႉပဵၼ်သၽေႃး ယုၵ်ႉတြႃး သၽေႃးတူဝ် တူဝ်ၽႂ်ၵေႃႈယဝ်ႉ။ ယေႃးၵီႇၶဝ်မႃးၼင်ႈတြႃး ပေႃးၼင်ႈႁိုင်မႃးယဝ်ႉၼႆ ယုၵ်ႉတြႃးၼႆႉ မၼ်းၼႄမႃး လွင်ႈဝႃႈမၼ်းလူႉလႅဝ်လႅၵ်ႈလၢႆႈၼႆ ၸွင်ႇၼႄမႃး လိူတ်ႇမႃး မႆႈမႃး ၼဵတ်းမႃး သၢၼ်ႈမႃး ၸဵပ်းမႃး သႅပ်ႇမႃး ၸွင်ႇပဵၼ်။ ဢၼ်ၼၼ်ႉ မၼ်းလႅၵ်ႈလၢႆႈဢမ်ႇလႅၵ်ႈလၢႆႈဢႃႈ။ ဢေႃႈ ယုၵ်ႉတြႃးၼႆႉ မၼ်းၼႆႉ လူႉလႅဝ်လႅၵ်ႈလၢႆႈလႄႈ ႁဝ်းၵေႃႈထဝ်ႈမႃးၵူႈမိူဝ်ႈၵူႈဝၼ်းၼၼ်ႉၼႃႇ။ ႁဝ်းဢမ်ႇႁၼ် လွင်ႈလူႉလႅဝ်လႅၵ်ႈလၢႆႈမၼ်းလႄႈ ႁဝ်းထၢင်ႇဝႃႈႁဝ်းဢမ်ႇထဝ်ႈ ႁဝ်းထၢင်ႇဝႃႈႁဝ်းၼုမ်ႇ ၸိူင်ႉၼႆ တီႈတႄႉမၼ်းဢမ်ႇၸႂ်ႈ။ ဢေႃႈ 1 သႅၵ်ႉၵၢၼ်ႉၼႆႉ ၵုၵ်ႉတီႈပွင်း 5800 လိူဝ်ၼႆႉ မၼ်းလူႉလႅဝ်လႅၵ်ႈလၢႆႈ။ ဢၼ်ၼႆႉတေလႆႈဢဝ် တၢင်းႁၼ်ၽြႃးပဵၼ်ၸဝ်ႈ လေႃးၵုတ်ႉတရႃႇ တၢင်းႁၼ်ၸၼ်ႉသုင်ၼၼ်ႉ တေလႆႈတူၺ်းၸိူင်ႉၼႆဝႃႈ။ ၼၢမ်ႇတြႃး ဢၼ်ႁွင်ႉဝႃႈၸႂ်ၼႆႉ လေႃးၵၼႆႉ မၼ်းမီးသွင်ဢၼ်ၵူၺ်း ၽြႃးပဵၼ်ၸဝ်ႈ မီးၼၢမ်ႇလႄႈရုပ်ႈၼႆႉ ၸႂ်လႄႈတူဝ် မီးသွင်ဢၼ်ၵူၺ်း။ တူဝ်ၸႂ်ၼႆႉ မီးသွင်မဵဝ်းၵူၺ်းဝႃႈ။ မီးလၢႆမဵဝ်း။ တူဝ်ၸႂ်ၼႆႉ မီးသွင်မဵဝ်းၵူၺ်းၼႆ။ ၸႂ်ဢၼ်ဝႃႈၼၼ်ႉ သမ်ႉပဵၼ်သင်ၼႆ ၸိၼ်ႇတေႇတိၺႃႇတိ စိတ်ႉတံႇၼႆႉ ၸႂ်ဢၼ်ဝႃႈၼႆႉ သမ်ႉပဵၼ်သၽေႃးတြႃး ဢၼ်မေႃႁူႉဢႃႈ။ ဢၼ်မေႃႁဵတ်းသင်။ ဢၼ်ႁူႉၼႆႉပဵၼ်ၸႂ်။ ၵူၺ်းၵႃႈ ၸႂ်ၼႆႉ ႁဝ်းၵေႃႈသမ်ႉဝႃႈ ၶၼ်ႇထႃႇႁႃႈႁူဝ် တူဝ်ၸႂ်တင်းသွင်ၼႆ ၸွင်ႇဝႃႈ ၼႆႉပဵၼ်တီႈၵႅပ်ႈတီႈၵႂၢင်ႈမၼ်းၼႃႇ။ ပေႃးဝႃႈ ၶၼ်ႇထႃႇႁႃႈႁူဝ်ၼႆၵေႃႈ ပွင်ႇဝႃႈ ၶၼ်ႇထႃႇၼႆႉ မီးႁႃႈပႃး။ ၵႂၢမ်းပႃႇလိတႄႉဝႃႈ ရူႇပၶၼ်ႇထႃႇ ဝေႇတၼႃႇၶၼ်ႇထႃႇ သၺ်ႇၺႃႇၶၼ်ႇထႃႇ သင်ႇၶႃႇရၶၼ်ႇထႃႇ ဝိၺ်ႇၺႃႇၼၶၼ်ႇထႃႇၼႆႉ ၶၼ်ႇထႃႇမီးလၢႆပႃး။ ၼႆႉပဵၼ်ၶၼ်ႇထႃႇႁႃႈႁူဝ်။ တူဝ်ၸႂ်တင်းသွင်ၼႆႉ ၼႆႉပဵၼ်ၶၼ်ႇထႃႇသွင်ပႃး ဢၼ်လဵဝ်ၵၼ်ၼေႃႈ။ ဝႃႈၼၢမ်ႇသီႇဢၼ်ၼႆႉၵေႃႈ ပဵၼ်ၼၢမ်ႇမႄႈၶၼ်ႇထႃႇ ပဵၼ်ဢၼ်ၵေႃႈဝႃႈ ပဵၼ်ၼၢမ်ႇရုပ်ႈၼႆႉၵေႃႈ ပဵၼ်တူဝ်ၸႂ်တင်းသွင်ၼၼ်ႉၼႃႇ။ ဝႃႈၶၼ်ႇထႃႇႁႃႈပႃးၼႆႉၵေႃႈ ႁဝ်းလူဝ်ႇႁူႉတီႈပွင်ႇမၼ်းၼႃႇ။ ပိူၼ်ႈဝႃႈ ရူႇပၶၼ်ႇထႃႇၼႆႉ ၼႆႉပဵၼ်တူဝ် ပဵၼ်ၼင်ႇၵေႃႈ သၽေႃးတူဝ်ၼႆႉ ရူႇပတိၼႆႉ မၼ်းမေႃပဵၼ်လသီႇတူဝ်ၼၼ်ႉၼႃႇ။ လလၢႆတူဝ်။ တူဝ်ၼႆႉ မၼ်းပဵၼ်သၽေႃးမၼ်းၼႆႉ ပိူင်ႁဵတ်းပွၵ်ႈလသီႇတူဝ် တူဝ်ၽီၵေႃႈယဝ်ႉ သၢင်ၵေႃႈယဝ်ႉ သတ်းၵေႃႈယဝ်ႉ ၵူၼ်းၵေႃႈယဝ်ႉ မုၼ်ၸဝ်ႈၵေႃႈယဝ်ႉ ၼၢႆးၶၢဝ်ၵေႃႈယဝ်ႉ ၵူၼ်းႁၢင်ႈလီယဝ်ႉ ၵူၼ်းႁၢင်ႈၸႃႉၵေႃႈယဝ်ႉ မၼ်းတၵ်းလူဝ်ႇသူၺ်ႇၵၼ်ၼေႃႈ။ ၸွင်ႇလူဝ်ႇသူၺ်ႇၵၼ်။ လူႉလႅဝ်လႅၵ်ႈလၢႆႈမိူၼ်ၵၼ် 1 သႅၵ်ႉၵၢၼ်ႉၼႆႉ ၵုၵ်ႉတေ 5800 လိူဝ် လူႉလႅဝ်လႅၵ်ႈလၢႆႈမိူၼ်ၵၼ် ၵူႈၶိင်ႇၵူႈၶၢဝ်း တိုၼ်းၵိုတ်းလိုဝ်ႈ ၼႆႉပဵၼ်သၽေႃးတူဝ်။ ၼႆႉမႄႈ ၸႂ်ၼႆႉ ပဵၼ်ၸႂ်ႁူႉၼႆႉ ၽြႃးပဵၼ်ၸဝ်ႈမႃးၸႅၵ်ႇၼႄ ၸႂ်ၼႆႉၼႆႉ မၼ်းသမ်ႉမီးၼမ်ႉၵတ်ႉသီႇမဵဝ်းၼႆႉ ႁဝ်းတွင်းဝႆႉ ၼမ်ႉၵတ်ႉလၢႆမဵဝ်း။ ပေႃးဢဝ်ၵႂၢမ်းပႃႇလိတႄႉ ဝေႇတၼၶၼ်ႇထႃႇ ဝႃႈၵေႃႈ ဝေႇတၼၶၼ်ႇထႃႇၼႆႉ ပွင်ႇဝႃႈ မိူၼ်ၼင်ႇဝႃႈ ယေႃးၵီႇၶဝ် ပေႃးၼင်ႈတြႃးႁိုင်မႃးၼႆႉ ဢၼ်တီႈႁဝ်းၼင်ႈတဵင်ၼႆႉၼႆႉ မၢၵ်ႇၵွၵ်ႇ ၸွင်ႇဢွၵ်ႇမႃး ၸွင်ႇၸဵပ်း။ ဢၼ်ၸဵပ်းၼၼ်ႉၼႆႉ ယေႃးၵီႇၶဝ် ၸွင်ႇႁူႉ။ ဢၼ်ႁူႉၼၼ်ႉပဵၼ်သင် ပဵၼ်ၸႂ်။ တူဝ်ၼႆႉ မၼ်းပဵၼ်တူဝ်လူႉ ၸႂ်ၼႆႉပဵၼ်ၸႂ်ႁူႉ ဝႃႈၼၼ်ၼႃႇ။ ဢေႃႈ ဢၼ်ႁူႉၸဵပ်း ဢၼ်ႁွင်ႉဝႃႈ ဝေႇတၼၶၼ်ႇထႃႇၼႆႉၼႆႉ ၸဝ်ႈႁဝ်းတၢင်ႇၸိုဝ်ႈမၼ်းဝႃႈ ၸႂ်ၼႆႉမၼ်းမေႃႁူႉၼႃႇ။ မၼ်းလႆႈႁူႉသင်ၼႆႉ မၼ်းႁူႉၸဵပ်း။ ႁူႉသင်ၵေႃႈ ဝေႇတၼၶၼ်ႇထႃႇၼႆႉ ဝေႇတၼၶၼ်ႇထႃႇၼႆႉ ၵႂၢမ်းတႆးၼႆႉ ႁဝ်းပွင်ႇဝႃႈ ႁူႉၸဵပ်း။ ႁူႉသင်ၵေႃႈ ႁူႉၸဵပ်း။ ဢၼ်ႁူႉၼႆႉပဵၼ်ၸႂ်ၼႃႇ တူဝ်ၼႆႉမၼ်းမေႃႁူႉ တူဝ်ၼႆႉမၼ်းၵေႃႈမေႃလူႉ ၵေႃႈမၼ်းမေႃႁူႉ။ မိူၼ်ၼင်ႇဝႃႈ ႁဝ်းၵႂႃႇၶီႇသႅင်ႇၵႄႇ ႁဝ်းပလၢတ်ႈလူပ်ႉ ႁူဝ်ၶဝ်ႇႁဝ်းလွၵ်ႈၵႂႃႇ ႁူဝ်ၶဝ်ႇႁဝ်းပဵၼ်သင်ၵႂႃႇ လွၵ်ႈၵၢၼ်ႉလူင်းၵႂႃႇ လိူတ်ႈၵေႃႈဢွၵ်ႇ ယၢင်တႅင်ၵေႃႈဢွၵ်ႇ ၸဵပ်းဢွၵ်ႇၵႂႃႇမႃး ၸွင်ႇၸဵပ်း ၸဵပ်း လူႉ ၸဵပ်းၵေႃႈၸဵပ်းမႃးသႂ်ႇဢီးယႃႈ သႅပ်ႇၵေႃႈသႅပ်ႇ ဢလူဝ်း တင်းၸဵပ်းတင်းၶၢမ်ႇ ႁဵတ်းၼၼ် ႁဝ်းၵေႃႈလႅၼ်ႈတိၼ်ႁဝ်း မၼ်းၵေႃႈငၢၼ်းယူႇ ယိုၵ်ႉယိုၵ်ႉ ယိုၵ်ႉယိုၵ်ႉ သႅပ်ႇၽွတ်ႈၽွတ်ႈၽႅတ်ႈၽႅတ်ႈ ထိုင်တီႈဝႃႈ ႁဝ်းလပ်းၵႂႃႇၼႆ ၸွင်ႇႁဝ်းႁူႉဢၼ်ၸဵပ်းမႃး။ ပေႃးလပ်းၵႂႃႇၼႆ ၸႂ်ႁဝ်းၼႆႉ မၼ်းႁူႉပဵၼ်ၸႂ်ၽဝၢင်ႇယဝ်ႉၼႃႇ။ ၵူၺ်းၵႃႈ တူဝ်ႁဝ်းၼၼ်ႉ တူဝ်ၼႆႉပဵၼ်တူဝ်လူႉၼႆ မၼ်းလူႉတိၵ်းတိၵ်း ဢေႃႈ ၸဵပ်းၼၼ်ႉၵေႃႈ ယၢင်ၵေႃႈဢွၵ်ႇမႃးယူႇတိၵ်းတိၵ်း လိူတ်ႈၵေႃႈယွႆႉယူႇတိၵ်းတိၵ်း။ ၵူၺ်းၵႃႈ ႁဝ်းၼွၼ်းလပ်းဝႆႉၼႆ ၸွင်ႇႁဝ်းႁူႉၸဵပ်း ႁူႉ။ ထိုင်တီႈဝႃႈ ႁဝ်းငိၼ်းသဵင်ၵရၢင်ႉၼႆၵေႃႈ ငိၼ်းသဵင်တိၼ်ပိူၼ်ႈသႄႉၼႆၵေႃႈ ႁဝ်းတိုၼ်ႇမႃးၼႆၵေႃႈ ႁဝ်းၵႂႃႇၼိုင်ႁူဝ်ၶဝ်ႇၼႆ ၸွင်ႇႁူႉၸဵပ်းၵၼ်ၼၼ်ႉ။ ပေႃးႁူႉတူဝ်မႃးၵေႃႈ ဢူဝ်ႈ ႁူဝ်ၶဝ်ႇၵေႃႈၸဵပ်းၼႆၵေႃႈ တႄႇဝႃႈ ဢၼ်ႁူႉၸဵပ်းၼႆႉၼႆ တူဝ်ၼႆႉဢမ်ႇႁူႉ မီးၸႂ်ၵူၺ်းႁူႉ။ ၸႂ်ဢၼ်ၼိုင်ႈ ဢၼ်ဝႃႈ ဝေႇတၼၶၼ်ႇထႃႇၼႆႉ မၼ်းတေမႃးတုင်းဢဝ် ဢၼ်ၸဵပ်းႁိုဝ် ဢၼ်ဢူၼ်ႈဢွၼ်ႇၼူၼ်းၶျေႃးႁိုဝ် ၼေႃႈ ဢၼ်ၸဵပ်းႁိုဝ် ဢၼ်ဢူၼ်ႈဢွၼ်ႇၼူၼ်းႁိုဝ် မၼ်းတေႁူႉၼႆႉ ၼႆႉႁွင်ႉဝႃႈ ဝေႇတၼႃႇၶၼ်ႇထႃႇ။ ႁွင်ႉဝႃႈႁိုဝ်ၵေႃႈ ၼႆႉ ဝေႇတၼႃႇၶၼ်ႇထႃႇၼႆႉ မၼ်းတေႁူႉၸဵပ်း ႁဝ်းတွင်းဝႆႉၸိူင်ႉၼႆ ႁူႉၸိူင်ႉႁိုဝ် ႁူႉၸဵပ်းၼႆႉ ပဵၼ်ၼမ်ႉၵတ်ႉၸႂ်ဢၼ်ၼိုင်ႈ။ သမ်ႉမႃးထႅင်ႈ သိၼ်ႇၺၶၼ်ႇထႃႇ ဝႃႈၸိူင်ႉၼၼ် သိၼ်ႇၺၶၼ်ႇထႃႇ ၸႂ်ၼႆႉၼႆႉ မၼ်းသမ်ႉထႅင်ႈမဵဝ်းၼိုင်ႈ ၼမ်ႉၵတ်ႉၼႆႉ မၼ်းမေႃတွင်းဝႆႉ မၼ်းႁူႉႁေတွင်းဝႆႉ မၼ်းဢီႈသင်ၵေႃႈ မၼ်းႁူႉႁေတွင်းဝႆႉ မၼ်းလိုမ်း သိၼ်ႇၺၶၼ်ႇထႃႇ မၼ်းမေႃမတ်ႉဝႆႉ တွင်းဝႆႉ မၢႆဝႆႉၼႆ ႁွင်ႉဝႃႈ သိၼ်ႇၺၶၼ်ႇထႃႇ။ ယေႃးၵီႇႁဝ်းၶဝ် ၸိုဝ်ႈၽႂ်ၸိုဝ်ႈမၼ်းၼႆ ၸွင်ႇတွင်း။ ဢၼ်တွင်းဝႆႉၼႆႉ ပဵၼ်ဢီႈသင်ၼႆ ပဵၼ်သိၼ်ႇၺၶၼ်ႇထႃႇ။ ဝေႇတၼႃႇၶၼ်ႇထႃႇၼႆႉ မၼ်းသႅင်ႇၵၼ်တင်းဢၼ်တွင်းၼႆႉ။ ဝေႇတၼႃႇၶၼ်ႇထႃႇၼႆႉ မၼ်းတေမေႃႁူႉ ဢၼ်ၸဵပ်း ဢၼ်သႅပ်ႇ ဢၼ်လီ ဢၼ်ဢူၼ်ႈ ဢၼ်ၼူၼ်း ဢၼ်ၵျႃႉ ဢၼ်တုၵ်ႉၶ မၼ်း ဢၼ်ၼႆႉပဵၼ်ဝေႇတၼႃႇၶၼ်ႇထႃႇ။ ႁူႉၸဵပ်းၼႆႉ ပဵၼ်ဢၼ်ၼိုင်ႈ၊ ႁူႉတွင်းၼႆႉ မၼ်းတေတွင်းဝႆႉ ဢၼ်ၼႆႉပဵၼ်ဢၼ်ၸဵပ်း ၼႆႉပဵၼ်ဢၼ်သႅပ်ႇ ဢၼ်ၼႆႉပဵၼ်ဢၼ်လၢႆး ၼႆႉပဵၼ်ဢၼ်လိူင် ၼႆႉပဵၼ်ၸိုဝ်ႈၵေႃႈ ၼႆႉဝႃႈၼႆ ၼႆႉပဵၼ်ၵျွင်း ဢၼ်ၼႆႉ ၼႆႉပဵၼ်ၵျွင်းၼႆ မၼ်းတေတွင်းဝႆႉ ဢၼ်ၼႆႉႁွင်ႉဝႃႈ သိၼ်ႇၺၶၼ်ႇထႃႇ။ ႁွင်ႉဝႃႈႁိုဝ်ၵေႃႈ ႁူႉ ၼႆႉႁွင်ႉဝႃႈ ႁူႉတွင်း ၼႆႉႁဝ်းတွင်းဝႆႉၸိူင်ႉၼႆ ႁူႉဢၼ်ၵေႃႈ ႁဝ်းတွင်း မၼ်းမေႃတွင်းဢႃႈ မၼ်းမေႃမၢႆဝႆႉ တွင်းဝႆႉ မိူၼ်ၼင်ႇဝႃႈ လုၵ်ႈဢွၼ်ႇ တိုၵ်ႉမေႃၼင်ႈႁေ ၵၢၼ်းထူ ၵၢၼ်းထူၼၼ်ႉ ႁၼ်သင်ၵေႃႈ ၶဝ်ၶႂ်ႈယိပ်းသႂ်ႇသူပ်းၶဝ်တႄႉတႄႉၵေႃႈ ၸွင်ႇၸႂ်ႈ။ ႁၼ်ပိူၵ်ႇထူဝ်ႇလိၼ်ၵေႃႈ ၶႂ်ႈဢဝ်သႂ်ႇသူပ်း၊ ႁၼ်ဢူၺ်မၢၵ်ႇၵႅင်း မဵတ်ႉမၢၵ်ႇၵႅင်းၵေႃႈ ၶႂ်ႈယိပ်းသႂ်ႇသူပ်းတႄႉတႄႉ ၶဝ်ပႆႇႁူႉတီႈပွင်ႇမၼ်း။ ၵႃႈႁၼ်ထၢၼ်ႇၾႆးလႅင်လႅင်ၵေႃႈ မၼ်းထၢင်ႇပဵၼ်တၢင်းၵိၼ်ၼႃႇ ဢမ်ႇပႆႇႁူႉ ပႆႇႁူႉတီႈပွင်ႇမၼ်း။ ႁၼ်ထၢၼ်ႇၾႆးလႅင်တူၵ်းဝႆႉ ၽွင်းမိူဝ်ႈၶိင်ႇၶၢဝ်းၵတ်း ပိူၼ်ႈၵေႃႈဢမ်ႇတၼ်းႁၼ်မၼ်း မၼ်းၵေႃႈသုတ်းသိူင်ႇ သုတ်းသိူင်ႇ ထူၵူၼ်ႈလႄႈ သုတ်းသုတ်းၵႂႃႇ ၵႂႃႇယိပ်းထၢၼ်ႇၾႆးလႅင်ၼႃႇ ၵႂႃႇယိပ်းဢၼ် ၸွင်ႇတေမႆႈမိုဝ်းမၼ်း။ ပေႃးမႆႈၼႆ ႁူႉၸဵပ်းၼႆ ၸွင်ႇႁူႉ။ ၸဵပ်းႁိုဝ်လိူဝ် မၼ်းၵေႃႈၽႃႈပႅတ်ႈ ၸွင်ႇႁႆႈ ႁႆႈႁိုဝ်တိတ်းတိတ်း မၼ်းၵေႃႈႁူႉဢႃႈ။ မၼ်းၵေႃႈတွင်းဝႆႉ ထၢၼ်ႇၾႆးလႅင် တွင်းဝႆႉ တွင်းဝႆႉ ထၢၼ်ႇၾႆးလႅင်ၼႆႉ မၼ်းလိူဝ်လိူဝ်ၼႆႉ သိင်ႇၺႃႇၼႆႉ ပဵၼ်ႁူႉတွင်းၼႆႉ ဢွၵ်ႇမႃးၵႃႈၼၼ်ႉၼႆႉ ႁူႉဢၼ်ၵေႃႈ တၢင်ႇပွၵ်ႈမႃး ဢဝ်ထၢၼ်ႇၾႆးလႅင်ၵႂႃႇပၼ် ႁႂ်ႈယိပ်း ၸွင်ႇယိပ်း။ ၸႂ်ၼႆႉ မၼ်းမေႃႁူႉတွင်းဢႃႈ မၼ်းၵေႃႈႁၼ် ၵွၼ်ႈမၢၵ်ႇဢူမ်လႅင်လႅင်ၵေႃႈ မၼ်းပႆႇႁတ်းယိပ်း မၼ်းၵေႃႈထၢင်ႇဝႃႈပဵၼ်ထၢၼ်ႇၾႆးလႅင် သိင်ႇၺႃႇမၼ်း မၼ်းၵေႃႈတွင်းဝႆႉ ၸႂ်ႁူႉတွင်းၼႆႉ ဢၼ်ၼိုင်ႈၼႆႉ တႄႉမၼ်းတေမေႃမၢႆမေႃတွင်းၼႆႉ ၼႆႉႁွင်ႉဝႃႈ သိင်ႇၺႃႇၶၼ်ႇထႃႇ ၼမ်ႉၵတ်ႉၸႂ်ၼႆႉ မၢႆၼိုင်ႈ ႁူႉၸဵပ်း မၢႆသွင် ႁူႉတွင်း မၢႆသၢမ် သင်ႇၶႃႇရၶၼ်ႇထႃႇ ဝႃႈၵေႃႈ သင်ႇၶႃႇရၶၼ်ႇထႃႇၼႆႉ ၸႂ်ႁဝ်းၼႆႉ ထႅင်ႈဢၼ်ၼိုင်ႈသမ်ႉ မၼ်းသမ်ႉမေႃၸႂ်ႉမေႃသူၼ်း ႁဵတ်းသင်ၵေႃႈ မေႃၸႂ်ႉမေႃသူၼ်းၼႃႇ ၸႂ်ၼႆႉၼႃႇ ဢၼ်မေႃတွင်းၼႆႉ မေႃၸႂ်ႉမေႃသူၼ်းၼႆႉ မၼ်းမိူၼ်ၵၼ် မၼ်းသႅင်ႇၵၼ် ပဵၼ်ဢၼ်လႂ်ဢၼ်ၼၼ်ႉၵၼ် ၶၵ်ႉလႂ်ၶၵ်ႉလႂ်ၼိုင်ႈ ငၵ်းလႂ်ငၵ်းလႂ်ၼိုင်ႈ ဢၼ်မေႃသူၼ်းၼႆႉၵေႃႈ မၼ်းသူၼ်းတိၵ်းတိၵ်းၵေႃႈ မိူၼ်ၼင်ႇဝႃႈ ယေႃးၵီႇၶဝ်မႃးၼင်ႈတြႃး 1 ၸူဝ်ႈမူင်း ၸွင်ႇၵူၼ်ႈ ၸွင်ႇၸဵပ်း ၸွင်ႇၶၢမ်ႇယၢပ်ႇ ၶၢမ်ႇယၢပ်ႇ ပေႃးၸဵပ်းမႃး ၵူၼ်ႈမႃး ၶၢမ်ႇယၢပ်ႇမႃး ဢေႃႈ ယူႇယၢပ်ႇၶၢၼ်ၸႂ်မႃးၼႆ ၸႂ်ဢၼ်သင်ႇၶႃႇရၶၼ်ႇထႃႇၼႆႉ မၼ်းတေႁူႉသူၼ်းၼႃႇ မၼ်းဢီႈသင် ႁူႉၸႂ်ႉႁူႉသူၼ်းၼၼ်ႉၼႃႇ ႁဝ်း ၵႃႈၼႆႉ ႁဝ်းတွင်းဝႃႈ ႁဝ်းဝႃႈႁူႉသူၼ်း မၼ်းတေမႃးသူၼ်းယေႃးၵီႇၶဝ် မၼ်းၼင်ႈႁဵတ်းၼႆ ၶၢမ်ႇၵူၼ်ႈၸဵပ်းႁဵတ်းၼႆ ယုၵ်ႉပၼ်လွႆးလွႆးလႄႈ ၽႂ်ႁၼ်မႂ်းလူး ၸွင်ႇသူၼ်း ပိူၼ်ႈမႃးသူၼ်းၼႃႇ ႁဝ်းသူၼ်းၼႃႇၵေႃႈယႃႇ ဢွၵ်ႇမႃးၼႂ်းၸႂ်ႁဝ်းၼႆႉ ၽိုၼ်ႉၼႆႉ ယုၵ်ႉလွႆးလွႆးလႄႈ ၽႂ်ႁၼ်လူး သူၼ်း ဢဝ်လႄႈမႃးၵုၺ်းဢဝ် ယေႃးၵီႇၶဝ် ပေႃးယုၵ်ႉၵႂႃႇတႄႉ ၸႂ်ၼႆႉ မၼ်းႁႅင်းတႄႉၵဝ်ႇ ဝႃႈၼၼ်ၼႃႇ မၼ်းၸႂ်ဢၼ်ၼႆႉ ၼမ်ႉၵတ်ႉၼႆႉ မၼ်းမေႃသူၼ်း သူၼ်းႁႂ်ႈလီၵေႃႈပဵၼ်မၼ်းဢႃႈ သူၼ်းႁႂ်ႈလီၵေႃႈပဵၼ်မၼ်း ပေႃးပဵၼ်ၸႂ်သူၼ်း ဢေႇယႅမ်ႉတႄႉၵေႃႈ တႄႉတႄႉၼႃႇ ၸဵပ်းမႃးၵေႃႈ ႁဝ်းၵေႃႈလႆႈၶၢမ်ႇၵၼ်ၼႃႇ ၸဝ်ႈသူၶမ်းမႃးၶၢမ်ႇပၼ်ႁဝ်း ၸိုဝ်ႈလူင် မၼ်းၸဝ်ႈၸဵပ်းၸိုဝ်ႈလူင် ႁဝ်းၵေႃႈလူင်ၸဵပ်း ယုၵ်ႉလႆႈၽႃႇမၼ်းသေ ပေႃးၵူဝ်ပိူၼ်ႈႁူႉၵေႃႈ ႁႂ်ႈယိင်ႈဢၢႆဢႅမ်ႇၼႆ ယုၵ်ႉၵေႃႈလႆႈၼႃႇ ၸႂ်ၼႆႉ မေႃသူၼ်းၵူႈမဵဝ်း ၸွင်ႇၸႂ်ႈ။ ၸႂ်ဢၼ်ၼိုင်ႈ သင်ႇၶႃႇရၶၼ်ႇထႃႇၼႆႉ မေႃသူၼ်း။ ပေႃးပဵၼ်ဢၼ်သူၼ်းလီၼႆႉ သမ်ႉဝႃႈ ၽိုၼ်ႉ ၽိုၼ်ႉ ၼေႃႈ။ ၸႂ်ဢၼ်သမ်ႉဝႃႈသူၼ်း ၽိုၼ်ႉလႄႈ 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 ဢၼ်ဝႃႈ ၽိုၼ်ႉ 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 ပိၵ်ႉသမ်ႉၼိူဝ်ႉၶႂ်ႈယဵတ်ႇ ဢဵၼ်ၶႂ်ႈၶႅၼ်ႇ ၼင်ႇၶႂ်ႈယဵၼ်ႇ လုၵ်ႈၶႂ်ႈႁၵ်ႉ မႂ်းၶၢမ်ႇပတီႇၼႆႉ ၶၢမ်ႇမႃးယၢင်ႇၼၼ်ၼႃႇ မႂ်းဝႃႈလၢႆလၢႆၵေႃႈယႃႇ ၵိုတ်းဝႆႉ။ ၸိူင်ႉၼႆသမ်ႉ သူၼ်းလီၵေႃႈမီး သူၼ်းႁၢႆႉၵေႃႈမီး ၸိူင်ႉၼႆ မၼ်းမေႃၸႂ်ႉ မေႃသူၼ်း ၼႂ်းႁွင်ႈ သင်ႇၶႃႇရၶၼ်ႇထႃႇ ႁွင်ႉႁၢင်ႈၵေႃႈ ရူႇပၶၼ်ႇထႃႇ ဝေႇၼၶၼ်ႇထႃႇ သၺ်ႇၺၶၼ်ႇ ဝေႇၼၶၼ်ႇထႃႇ သၺ်ႇၺၶၼ်ႇထႃႇ သင်ႇၶႃႇရၶၼ်ႇထႃႇ မၢႆသီႇၼႆႉ ဝိၺၢၼ်ႇၼၶၼ်ႇထႃႇ ဝႃႈၵေႃႈ ဝိၺၢၼ်ႇၼၶၼ်ႇထႃႇၼႆႉ ပဵၼ်ၸႂ်ႁူႉတႅပ်းတတ်း ၸႂ်တႅပ်းတတ်း ႁဝ်းဝႃႈၼႆ ပၼ်မၼ်း ၸႂ်ႁၢင်ႈၵေႃႈ မၼ်းတေႁူႉတႅပ်းတတ်းၼၼ်ႉၼႃႇ တႄႉဝႃႈ ႁူႉၸဵပ်း ႁူႉတွင်း ႁူႉသူၼ်း ႁူႉတႅပ်းတတ်း ၸႂ်ၼႆႉ ၼမ်ႉၵတ်ႉမီးသီႇမဵဝ်း လႅင်းလႂ်လႅင်းၼၼ်ႉ မၼ်းမိူၼ်ၵၼ်။ ဢၼ်တႅပ်းတတ်းၼႆႉၵေႃႈ ဢလူဝ်း ၸဵပ်းမႃးၼႆႉ လုၵ်ႉၽိုၼ်ႉဢဝ်ယူႇၼႆႉ ႁႂ်ႈၽိုၼ်ႉၼႆႉလႄႈ ၽွမ်ႉႁၼ် တႅပ်းတတ်းဢဝ်ၼႃႇ ၼင်ႇၸႃႉ တႅပ်းတတ်းဢႃႈ ႁူႉတႅပ်းတတ်း ၽိုၼ်ႉပဵၼ်ၼိုင်ႈ ပဵၼ်ၼိူဝ်ႉၶႂ်ႈယႂ်ႇၼႆႉၵေႃႈ တိုၼ်းၽိုၼ်ႉၵူၺ်းၼႆ တႅပ်းတတ်း ၸႂ်ႁူႉၸႂ်တႅပ်းတတ်းၼႆႉ ၸႂ်ၼႆႉ ၼမ်ႉၵတ်ႉမၼ်းမီးသီႇမဵဝ်းသီႇလွင်ႈ ရူႇပၶၼ်ႇထႃႇ ဝေႇၼၶၼ်ႇထႃႇ သၺ်ႇၺၶၼ်ႇထႃႇ သင်ႇၶႃႇရၶၼ်ႇထႃႇ ဝိၺၢၼ်ႇၼၶၼ်ႇထႃႇၼႆႉ ၸႂ်သီႇဢၼ်ၼႆႉၵေႃႈ ပေႃးမႃးၶွၼ်ႈပဵၼ်ဢၼ်လဵဝ်ၵေႃႈ ႁဝ်းဝႃႈ ရုပ်ႈၼၢမ်ႇသွင်ပႃး ၸႂ်ၼၼ်ႉ ပေႃးမႃးၸႅၵ်ႇပဵၼ်သီႇဢၼ်ၵေႃႈ ႁွင်ႉဝႃႈ ၶၼ်ႇထႃႇႁႃႈပႃး ႁွင်ႉဝႃႈၼေႃႈ။ ၶၼ်ႇထႃႇႁႃႈႁူဝ် တူဝ်ၸႂ်တင်းသွင်ဢၼ် မၼ်းဝႃႈတီႈဢၼ်ၼႆႉ ႁဵတ်းသင်လႄႈ ၽြႃးပဵၼ်ၸဝ်ႈ သမ်ႉမႃးၸႅၵ်ႇဝႃႈ ၸိုဝ်ႈၵဝ်မႃးၶိင်းၼႃႈယိင်းၸၢႆး ႁႂ်ႈမၼ်းပဵၼ်ၶၼ်ႇထႃႇႁႃႈႁူဝ် တူဝ်ၸႂ်တင်းသွင် ဢၼ်ဝႃႈၼၼ်ႉၼႆႉ ပွင်ႇဝႃႈ ၼေႃႈ မၼ်းပွင်ႇ တီႈပွင်ႇမၼ်းၸိူင်ႉႁိုဝ်ၼႆ ၶႂ်ႈႁႂ်ႈႁဝ်း ယႃႇပေမီးၸႂ်တၼ်ႇႁႃႇ ယႃႇပေမီးၸႂ်ၸပ်းပႅၼ်း တီႈၼိူဝ်တူဝ်ႁဝ်းၼႆႉ ပွင်ႇဝႃႈ ၶႂ်ႈႁႂ်ႈႁဝ်း ပူတ်းပႅတ်ႈ မၼ်ႇတႃၶဵဝ်ႁဝ်း ပူတ်းပႅတ်ႈသင်။ မိူဝ်ႈႁဝ်းတိုဝ်းမၼ်ႇတႃၶဵဝ်ႁေ တူၺ်းလႆႈ ႁဝ်းဝႃႈပဵၼ်တူဝ်ၵဝ် ၵဝ် မႂ်း ၶိင်း ၼၢႆး ယိင်း ၸၢႆး တိၼ်ၵဝ် မိုဝ်းၵဝ် ၶႃၵဝ် ႁဝ်းဝႃႈၸိူင်ႉၼႆ။ ၵူၺ်းၵႃႈ ပေႃးပူတ်းပႅတ်ႈမၼ်ႇတႃၶဵဝ် ဢဝ်မၢၵ်ႇတႃၺၢၼ်ႇႁေလႄႈ တူၺ်းလႆႈ မၼ်းၸႂ်ႈၵဝ်မႂ်း ၶိင်း ၼၢႆး ယိင်း ၸၢႆး ဢေႃႈ မၼ်းပဵၼ်ရုပ်ႈတြႃး ၼၢမ်ႇတြႃးၵူၺ်း ၼႆ တေလႆႈပွင်ႇၸႂ် ရုပ်ႈၼၢမ်ႇဢွၼ်တၢင်း ၼႆႁွင်ႉဝႃႈ ၼႃႇမရူႇပ ပရိတ်ႉသေႇတၺၢၼ်ႇ ၺၢၼ်ႇဢၼ်မေႃ ၸပ်းၽႄႁူႉႁၼ်လႆႈ ရုပ်ႈတြႃး ၼၢမ်ႇတြႃး ဢၼ်ၼႆႉပဵၼ်ၸၼ်ႉၼိုင်ႈ တၢင်းႁူႉၶိုၼ်ႈမႃး ၶၵ်ႉၼိုင်ႈဢႃႈ။ ၶိုၼ်ႈမႃးၸိူင်ႉႁိုဝ် မၼ်းၶိုၼ်ႈမႃးဢိတ်းၼေႃႈ။ ပေႃးၽြႃးပဵၼ်ၸဝ်ႈ ဢမ်ႇပေႃႇမႃးလႄႈ တၢင်းႁူႉ တေႁူႉဝႃႈပဵၼ်ရုပ်ႈၼၢမ်ႇၵေႃႈ ဢမ်ႇႁူႉလႆႈဝႃႈ ၵူၼ်းႁဝ်းၼႆႉ ၸွင်ႇတေႁူႉလႆႈ။ မၼ်းၵေႃႈ တိုၵ်ႉဝႃႈပဵၼ်ၵဝ်မႂ်း ၶိင်း ၼၢႆး ယိင်း ၸၢႆးၼႆႉ ဢၼ်ၼႆႉ ႁဝ်းႁူႉမႃးပဵၼ်ရုပ်ႈၼၢမ်ႇ။ ပေႃးမေႃႁူႉရုပ်ႈၼၢမ်ႇၵေႃႈ မႃးႁဝ်းလႆႈမႃး ၼႃႇမရူႇပ ပရိတ်ႉသေႇတၺၢၼ်ႇ။ ႁူဝ်ႁုပ်ႈမၼ်းတႄႉၵေႃႈ ႁဝ်းဝႃႈ ပေႃးၼင်ႈလပ်းတႃႁေၵေႃႈ ဢၼ်ၼင်ႈတင်ႈတုၵ်ႉသုၵ်ႉၼႆႉ ပဵၼ်တူဝ် ဢၼ်မေႃႁူႉၸဵပ်း ႁူႉတွင်း ႁူႉသူၼ်း ႁူႉတႅပ်းတတ်းၼၼ်ႉ ပဵၼ်ၸႂ်ၼႆ မီးတူဝ်ၸႂ်သွင်မဵဝ်းၵူၺ်း။ ဢၼ်ၼႆႉပဵၼ်ႁဵတ်းသင်ၼႆ ႁႂ်ႈၵွၵ်းပႅတ်ႈတိတ်ႉထိ ပူတ်းပႅတ်ႈမၼ်ႇတႃၶဵဝ် ပူတ်းပႅတ်ႈၼင်ႇၼေႃႈ။ ၼႆႉႁဝ်းလူဝ်ႇမေႃၸႂ်ႉ တီႈလႂ်တီႈၼၼ်ႈၵေႃႈ ႁဝ်းဝႃႈ ယႃႇပေၸႂ်ႉတီႈမၼ်းၽိတ်း တေလႆႈမေႃၸႂ်ႉ ဢွၵ်းလွၵ်းလႂ် ဢွင်ႈလွင်ႈၼၼ်ႉ ဢွင်ႈၽႂ်ဢွင်ႈမၼ်းၼႃႇ တေလႆႈမေႃၸႂ်ႉ။ ၵႂႃႇၸႂ်ႉၵူႈတီႈတႄႉ ဢမ်ႇလႆႈၼႃႇ။ ရုပ်ႈၼၢမ်ႇၼႆႉ ၵႂႃႇၸႂ်ႉၵူႈတီႈဢမ်ႇလႆႈ။ မိူဝ်ႈႁဝ်းၼင်ႈလပ်းတႃ လူတူဝ်လူၸႂ်ႁဝ်း တမ်းၸႂ်တမ်းၶွႆႈ ၼင်ႈတြႃးလႄႈ မၼ်းမီး ၵဝ်မႂ်း ၶိင်း ၼၢႆး ယိင်း ၸၢႆး မၼ်းပဵၼ်ရုပ်ႈလႄႈၼၢမ်ႇၵူၺ်း။ ပဵၼ်ၼင်ႇၵူၺ်း ၼႆႉႁဝ်းတေလႆႈၸႂ်ႉ မိူဝ်ႈႁဝ်းၼင်ႈတြႃးဝႆႉ ဝႃႈရုပ်ႈၼၢမ်ႇၼႆႉၼႆ ပေႃးသမ်ႉၵႂႃႇၸႂ်ႉတၢင်ႇတီႈၼႆႉ မၼ်းမႅၼ်ႈႁွႆးမၼ်း ၸွင်ႇလႆႈမႅၼ်ႈ။ ၸိူင်ႉႁဝ်းယၢမ်ႈလၢတ်ႈ လုင်းၵွင်ႈၵႂႃႇထွမ်ႇတြႃးရုပ်ႈၼၢမ်ႇၼႆၵေႃႈ တိတ်ႉထိၶွင်ႉၶမ် ၸမ်ၼိပ်ႉပၢၼ်ႇၼႃႇ မုၼ်ၸဝ်ႈႁေႃး ပေႃးဢမ်ႇပူတ်းမၼ်ႇတႃၶဵဝ်ၼႆ ဢမ်ႇၸမ်ၼိပ်ႉပၢၼ်ႇ။ ၵဝ်လႆႈၶႂ်ႈၸမ်ၼိပ်ႉပၢၼ်ႇမႂ်း ၵေႃႈလႆႈပူတ်းမၼ်ႇတႃၶဵဝ်ၵေႃႈ တေဢဝ်မိူဝ်ႈၼႆႉၵႂႃႇ ၵဝ်ဝႃႈ ၵဝ်မႃးၶိင်းၼၢႆးယိင်းၸၢႆးၼႆ ၸွင်ႇမၼ်းမိူဝ်းၵႂႃႇၵႃႈႁိူၼ်းၼေႃႈ။ မိူဝ်းၵႂႃႇၵႃႈႁိူၼ်းၼႆ မိူဝ်းတွႆႇၽၵ်းတူမႄႈၼႃႇ လိုၵ်ႉၵေႃႈလိုၵ်ႉၵေႃႈ တွၵ်ႇတွၵ်ႇတွၵ်ႇ ႁိူၺ်း ၽုၺ်ႇၽၵ်းတူလူးဢိူၺ်း ၼၢႆးၵေႃႈ ထုင်းၸၢမ်ႇၸဝ်ႈႁိူၼ်းၼႆႉ ငိၼ်းသဵင်ၽူဝ်ၸဝ်ႈၵဝ်ႇၼႆႉ မၼ်းတွင်းဢလူဝ်း မႄႈၶဝ်ၵေႃႈတွင်းဢလူဝ်း သဵင်ၵူၼ်းႁိူၼ်းႁဝ်းၼေႃႈ တွင်းဢႃႈ ဢမ်ႇတွင်းဢႃႈ ၸိူဝ်းဢမ်ႇတၵ်ႉသဵင်ၼႆႉ ဢမ်ႇတွင်းယဝ်ႉ။ ၼၢႆးၵေႃႈတွင်းဢႃႈ ၶိင်းၼႆႉၵေႃႈ ထွမ်ႇတြႃးမႃးလႄႈၼႆႉ ထုင်းၸၢမ်ႇ ၵူၼ်းယူႇၼႂ်းႁိူၼ်းၼႆႉ ၽႂ်ၼႆႉ ၵႃႈလႆႈထၢမ်မိူဝ်ႈၼေႃႈ ဢမ်ႇထၢမ်ဢႃႈ။ ၽူဝ်မႃးတွႆႇၽၵ်းတူ တွၵ်ႇတွၵ်ႇတွၵ်ႇ ႁိူၺ်း ၽုၺ်ႇၽၵ်းတူလူးဢိူၺ်း မႄႈထၢမ်ၽႂ် မၼ်းၼႃႇ ဢၢင်ႈဝႃႈ မၼ်းပဵၼ်ၵဝ် ဢၢင်ႈဝႃႈၼႆ ပေႃးဝႃႈၵဝ်ၼႆႉ တီႈတီႈၶွင်ၶမ်ႇၸမ်ၼိပ်ႉပၢၼ်ႇ ၽႂ်ၼႆၵေႃႈ ယူႇၼမ် ႁဵတ်းၼႆဝႃႈ။ မႄႈၵေႃႈ ယၢမ်ႈထွမ်ႇတြႃး ဢီး ၶိင်းၼႆႉၼေႃႈ ႁဵတ်းၵႂႃႇထွမ်ႇတြႃးမႃး ဢီးဢွတ်း ပိတ်းပိတ်းပွတ်းပွတ်း ႁဵတ်းမႃး ယုၵ်ႉၼၢမ်ႇယုၵ်ႉၼိမ် မႂ်းၵေႃႈ ၶႃၽီၵေႃႈၼၼ်ႉၼႆဝႃႈ။ မႄႈဝႃႈ ႁဝ်းဢမ်ႇႁူႉၸၵ်းယူႇၼမ်။ ႁိူၺ်း ၽုၺ်ႇၽၵ်းတူလူးဢိူၺ်း ၽႂ် ယုၵ်ႉၼၢမ်ႇ ၼႆဝႃႈ။ မၼ်းၼႆႉၵေႃႈ ဢီး ၶိင်းၼႆႉ ၵႂႃႇထွမ်ႇတြႃးမႃး ဢီးရေႃး ပဵၼ်ဝႃႈ တေမႃးယုၵ်ႉၼၢမ်ႇယုၵ်ႉၼိမ်ၼႆႉၵေႃႈ ၶႃၽီၵေႃႈ တိုၼ်းၽုၺ်ႇၵူၺ်းၼႆဝႃႈ။ ၽႂ်ၼႆၵေႃႈ ယုၵ်ႉၼၢမ်ႇဢိူဝ်ႈ။ မူႇႁဝ်း မူႇၸၢင်ႈယုၵ်ႉၼၢမ်ႇ ယုၵ်ႉၼၢမ်ႇတၢင်းၼႂ်းဢိူဝ်ႈ ၽုၺ်ႇမႃးယုၵ်ႉၼၢမ်ႇတၢင်းၼွၵ်ႈၼႆႉ ႁိုဝ်လူးၼႆ။ မႄႈဝႃႈ ႁဝ်းဢမ်ႇႁူႉ ၵတ်းၵေႃႈၵတ်းမႃးၼႃႇ လူမ်းၵေႃႈပဝ်ႇဢေႈ ၶိင်းၵတ်းၵေႃႈၵတ်း သၼ်ႇၵေႃႈသၼ်ႇ ၼွၼ်းၵေႃႈၶႂ်ႈၼွၼ်း။ ယုၵ်ႉၼၢမ်ႇတၢင်းၼႂ်း လူမ်းဝႃႇယေႃးပဝ်ႇမၼ်းၵတ်း ယုၵ်ႉၼၢမ်ႇတၢင်းၼွၵ်ႈၼႆႉ လူမ်းဝႃႇယေႃးပဝ်ႇၵတ်းၼႃႇ။ ဢီးလူဢေႈ ၽုၺ်ႇမၼ်းၼႆႉၼႃႇ ၽုၺ်ႇ ၼႆဝႃႈ ၼၢႆးၵေႃႈ ၸွင်ႇၽုၺ်ႇ။ လူမ်းၵေႃႈၵတ်းၵေႃႈၵတ်း ၼွၼ်းၵေႃႈၶႂ်ႈၼွၼ်း ဝူၼ်ႉဢႃႈဝူၼ်ႉမႃး မၼ်းပွင်ႇၸႂ်ဝႃႈ ၵဝ်ပွင်ႇၸႂ် မၼ်းပွင်ႇၸႂ်ၸိူင်ႉႁိုဝ် မၼ်းပွင်ႇၸႂ်ဝႃႈ ၵဝ်ႁူႉ ၵဝ်ႁူႉ ယုၵ်ႉၼၢမ်ႇမၼ်းၼႆႉ ၶဝ်ႈၽၵ်းတူႁိူၼ်းလႆႈၼႆဝႃႈ။ ၶိုၼ်းမႃးတူၺ်းၽၵ်းတူ တွၵ်ႇတွၵ်ႇတွၵ်ႇ ၽုၺ်ႇၽၵ်းတူလႄႈ ၽႂ်ၼႆၵေႃႈ ၸွင်ႇတေဝႃႈယုၵ်ႉၼၢမ်ႇ ပွင်ႇဝႃႈ ၸွင်ႇတေၽုၺ်ႇ ၽုၺ်ႇ ၽႂ်ၼႆၵေႃႈ ၶိင်းလူင်သူ ၼႆၼႃႇ။ ပေႃးၼႆၵေႃႈ ၽၵ်းတူၼႆႉ ၽုၺ်ႇၵလွၵ်ႉၼႆ လႆႈၶဝ်ႈမိူဝ်းၼွၼ်းၼႃႇ ၼေႃႈ။ ပေႃးတေၶဝ်ႈၽၵ်းတူႁိူၼ်းၼႆႉ ဢဝ်ယုၵ်ႉၼၢမ်ႇၶဝ်ႈဢမ်ႇလႆႈ ၸွင်ႇၸႂ်ႈ။ ပေႃးယေႃးၵီႇၶဝ်မိူဝ်းႁိူၼ်းၵႂႃႇၼႆ ၵႂႃႇလၢတ်ႈတေႃႇပိူၼ်ႈၼႆ ယုၵ်ႉၼၢမ်ႇ ယႃႇပေဝႃႈ မၼ်းၸိုဝ်ႈတီႈမၼ်း ၼေႃႈ။ ၼႆႉ ပေႃးသမ်ႉတေၶဝ်ႈၽၵ်းတူၼိပ်ႉပၢၼ်ႇၼႆႉ ပေႃးသမ်ႉဝႃႈပဵၼ်ၵဝ် မႂ်း ၶိင်း ၼၢႆး ယိင်း ၸၢႆး ၶိင်းလူင်သူ ၽၵ်းတူၼိပ်ႉပၢၼ်ႇ ဢမ်ႇၽုၺ်ႇ ၸွင်ႇတေၽုၺ်ႇ ဢမ်ႇၽုၺ်ႇလႆႈ။ တေလႆႈဢဝ်လၢႆးၽြႃးပဵၼ်ၸဝ်ႈဝႃႈ ယုၵ်ႉၼၢမ်ႇၼႆ တေလႆႈဝႃႈ ဢၼ်ႁဝ်းယေႃးၵီႇမႃးၼင်ႈတြႃးၼႆႉ ႁဝ်းဢၢၼ်းၽုၺ်ႇၽၵ်းတူႁိူၼ်းၼႃႇ ဢၢၼ်းၽုၺ်ႇၽၵ်းတူၼိပ်ႉပၢၼ်ႇၼႃႇ။ ပေႃးဢၢၼ်းၽုၺ်ႇၽၵ်းတူၼိပ်ႉပၢၼ်ႇၵေႃႈ မိူဝ်ႈၼင်ႈတြႃးၼၼ်ႉ ယေႃးၵီႇၶဝ်တေလႆႈဝႃႈပဵၼ်ၵဝ်မႂ်းၶိင်းၼၢႆးယိင်းၸၢႆးႁႃႉ တေလႆႈဝႆႉၸႂ်ဝႃႈပဵၼ်ယုၵ်ႉၼၢမ်ႇႁႃႉ။ ဝႆႉၸႂ်ဝႃႈပဵၼ်ယုၵ်ႉၼၢမ်ႇ ယုၵ်ႉတြႃး ရူႇပတိတိ ရူႇပမေႃ လူႉလႅဝ်လႅၵ်ႈလၢႆႈၼႆၵေႃႈ ပိုတ်ႇတူၺ်း ၼေႃႈ။ ၼၢမ်ႇတြႃးၼႆၵေႃႈ မေႃ ႁူႉၸဵပ်း ႁူႉတွင်း ႁူႉသူၼ်း ႁူႉတႅပ်းတတ်းၼႆ ဝႃႈယုၵ်ႉၼၢမ်ႇသွင်ပႃးၼႆႉ ပဵၼ်ဢဝိၼိပေႃးၵယုၵ်ႉၼႆႉ မၼ်းၽၢတ်ႇၵၼ်လႆႈ ၼေႃႈ။ ယုၵ်ႉၼၢမ်ႇၼႆႉ မၼ်းၽၢတ်ႇၵၼ်လႆႈ ပေႃးၽၢတ်ႇၵၼ်ၵေႃႈတၢႆဢႃႈ။ မိူၼ်ၸိူင်ႉၽႃႇမိုဝ်းလင်မိုဝ်းၼၼ်ႉ ယုၵ်ႉၼၢမ်ႇၼႆႉ မၼ်းတိုၼ်းၵိုၵ်းၵၼ်။ ႁဝ်းတူၺ်းယုၵ်ႉတြႃးၵေႃႈ မၼ်းၵေႃႈႁၼ်ပႃးၼၢမ်ႇတြႃး။ မိူၼ်ၼင်ႇဝႃႈ ႁဝ်းတူၺ်းၽႃႇတိၼ်ႁဝ်း ႁဝ်းဢၼ်ၼႆႉလႄႈ တူၺ်းၵၼ်လႄႈ ႁဝ်းတူၺ်းၽႃႇတိၼ်ၼႆႉ ၽႃႇတိၼ်ၼႆႉပဵၼ်ယုၵ်ႉတြႃး ပဵၼ်ၼင်ႇၵေႃႈ တီႈၼႂ်းၽႃႇတိၼ်ၼၼ်ႉၼႆႉၵေႃႈ သမ်ႉမီးႁူႉၸဵပ်းၼၼ်ႉမီးဢိူဝ်ႈ။ ႁဝ်းပႆမႃးၼိူဝ်မၼ်း ယဵပ်ႇမႃးၼိူဝ်မၼ်းသေႇသေႇၼႆၵေႃႈ မႆႈဝူဝ်ႈဝူဝ်ႈ ၸွင်ႇမီး။ သၢၼ်ၽိၼ်းသၢၼ်ၽွၼ်း ၼဵတ်းထိတ်းၼဵတ်းထွတ်ႈ ၸွင်ႇမီး။ ဢၼ်ၼၼ်ႉပဵၼ် ပိူၼ်ႈႁွင်ႉဝႃႈ ႁူႉၸဵပ်း ဝေႇတၼႃႇၶၼ်ႇထႃႇၼႆႉ ပႃးၼႂ်းၼၼ်ႉၼႃႇ။ ၵမ်းၼႆႉလႄႈ ဢၼ်ၼႆႉပဵၼ်ဢၼ်ၼဵတ်းဢိူဝ်ႈၼေႃႈ၊ ဢၼ်ၼႆႉပဵၼ်ဢၼ်သၢၼ်ဢိူဝ်ႈၼေႃႈ၊ ဢၼ်ၼႆႉပဵၼ်ဢၼ်ၵႅၼ်ႇဢိူဝ်ႈၼေႃႈ၊ ဢၼ်ၼႆႉပဵၼ်ဢၼ်လိူတ်ႇဢိူဝ်ႈၼေႃႈ၊ သမ်ႉတွင်းဝႆႉလူး။ ပွၵ်ႈပိူၼ်ႈၵေႃႈလိူတ်ႇၸိူင်ႉၼႆ၊ ပွၵ်ႈပိူၼ်ႈၵေႃႈၵႅၼ်ႇၸိူင်ႉၼႆ၊ ပွၵ်ႈပိူၼ်ႈၵေႃႈၸဵပ်းၸိူင်ႉၼႆ၊ ပွၵ်ႈပိူၼ်ႈၵေႃႈသႅပ်ႇၸိူင်ႉၼႆ။ သဵၼ်ႈယၵ်ႉၶၼ်ႇထႃႇၼႆႉ ႁူႉတွင်းၼႆၵေႃႈ သမ်ႉတွင်း သၢၼ်မႃးၸိူင်ႉပွၵ်ႈပိူၼ်ႈဢဝ်ဝႆႉၼႆ။ သဵၼ်ႈယၵ်ႉၶၼ်ႇထႃႇၵေႃႈပႃး ႁူႉတွင်းၵေႃႈပႃးၸွမ်း၊ ႁူႉသူၼ်းၵေႃႈသမ်ႉပႃး။ ပႂ်ႉတူၺ်းလႄႈ ပႂ်ႉတူၺ်းလႄႈ တေပဵၼ်ႁိုဝ်မႃး။ ဢမ်ႇၼၼ်ၵေႃႈ မၼ်းသၢၼ်မႃးၵေႃႈ ၼိုင်ပၼ်ဢိတ်းလႄႈၼႆ သူၼ်းဢိူဝ်ႈ သူၼ်း လုၵ်ႉတီႈၽႃႇတိၼ် ပဵၼ်ၸွမ်းၵၼ်မူတ်းဢႃႈ ၸႂ်တႅပ်းတတ်း။ ပႂ်ႉတူၺ်း ဢၼ်ၼႆႉပဵၼ်သၽေႃးပဵၼ်လူႉၵူၺ်း၊ မၼ်းၵေႃႈပဵၼ်လူႉလႅဝ်လႅၵ်ႈလၢႆႈၵူၺ်း ၼႆ ႁၼ်တေပွင်ႇၸႂ်။ ဢေႃႈ မၼ်းမီးၵေႃႈ မႃးၶိင်းၼႃႈယိင်းၸၢႆး၊ ၽႃႇတိၼ်ၵေႃႈ မၼ်းၵေႃႈပဵၼ်ယုၵ်ႉတြႃး ယုၵ်ႉႁဵၼ်းၼၢမ်ႇၵူၺ်း၊ ဝေႇတၼႃႇတြႃး သၺ်ႇၺႃႇတြႃး သင်ႇၶႃႇရၶၼ်ႇထႃႇတြႃး ဝိၺၢၼ်ႇၼၶၼ်ႇထႃႇတြႃး။ ပေႃးမႃးႁုပ်ႈတူၺ်းၼႆၵေႃႈ မၼ်းယဝ်ႉတီႈပဵၼ်လူႉ ယဝ်ႉလီလႃႈ။ ၸင်ႇဝႃႈ ဢေႃႈ ႁဝ်းလူဝ်ႇလႆႈပွင်ႇၸႂ် ႁူဝ်တီႈၵႅပ်ႈမၼ်း ပုၼ်ႈတႃႇမိူဝ်ႈၼႆႉ ယေႃးၵီႇၶဝ် ဢွၼ်ၵၼ်ဝႃႈၸွမ်း။ တူဝ်ၼႆႉပဵၼ်တူဝ်လူႉ၊ တူဝ်ၼႆႉပဵၼ်တူဝ်လူႉ၊ ၸႂ်ၼႆႉပဵၼ်ႁူႉလႄႈလူႉ၊ တူဝ်ၼႆႉပဵၼ်တူဝ်လူႉ၊ ၸႂ်ၼႆႉပဵၼ်ႁူႉလႄႈလူႉ။ ၼႆႉ တူဝ်ၼႆႉပဵၼ်တူဝ်လူႉ ၸႂ်ၼႆႉပဵၼ်ႁူႉလႄႈလူႉၼႆ ၸႂ်ၼႆႉႁူႉဢဝ်ၼႆၵေႃႈ မၼ်းၵေႃႈလူႉၵႂႃႇ။ ၵမ်းၼၼ်ႉၼႆႉ တေၵႂႃႇထၢင်ႇဝႃႈ ၸႂ်ၼႆႉ မေႃလူႉႁေပွၵ်ႈၼႆ ၵူၼ်းႁဝ်းၵႆႉၵႂႃႇထၢင်ႇၸိူင်ႉၼႆ။ ၸႂ်ၵဝ် ၸဵမ်မိူဝ်ႈလဵၵ်ႉ တေႃႇထိုင်တေႃႈလဵဝ်ၼႆႉၵေႃႈ ပဵၼ်ၸႂ်သဵၼ်ႈၼၼ်ႉယူႇတိၵ်းတိၵ်းၼႆ။ ဢၼ်ၼႆႉမၼ်း ၸႂ်ႁဝ်းသမ်ႉ 1 သႅၵ်ႉၵၢၼ်ႉၼႆႉ မၼ်းလူႉလႅဝ်လႅၵ်ႈလၢႆႈၵႂႃႇ ၵုတ်ႉတေႇပွင်း 100,000 လိူဝ်။ ၵုတ်ႉတေႇၵႃႈႁိုဝ်။ တူဝ်ႁဝ်းၼႆႉ မၼ်းသမ်ႉလူႉၵုတ်ႉတေႇပွင်း 5000 လိူဝ်ဝႃႈ ၽြႃးပဵၼ်ၸဝ်ႈ ဢဝ်ၺၢၼ်ႇမၼ်းၸဝ်ႈႁၼ် တၢင်းႁူႉၸၼ်ႉသုင်ၼႆႉ မၼ်းႁၼ်ၸိူင်ႉၼႆ။ ၼေႃႈ။ ၸႂ်ႁဝ်းၼႆႉၵေႃႈ 1 သႅၵ်ႉၵၢၼ်ႉၼႆႉ လုၵ်ႉၵႂႃႇၵုၵ်ႉတေႇပွင်း 100,000 လိူၼ်ၼႆ။ မိူၼ်ၼင်ႇဝႃႈ ႁဝ်းမိုၼ်းတႃ ႁဝ်းႁၼ်မွၵ်ႇ ႁဝ်းႁၼ်သင် ႁဝ်းႁၼ်မွၵ်ႇၼႆ ဢၼ်ၼႆႉပဵၼ်ၸႂ်ႁၼ်ၼႆ ပဵၼ်ၸႂ်ႁၼ်မွၵ်ႇ ပဵၼ်ၸႂ်ႁၼ် ၸႂ်ႁၼ်မွၵ်ႇ။ ၵမ်းၼႆႉ ႁဝ်းဝၢႆႇတူၺ်းၵႂႃႇတၢင်းၶၢင်ႈ ႁဝ်းၵႂႃႇႁၼ်ႁူးပတႅင်း ၸႂ်ႁၼ်မွၵ်ႇၼၼ်ႉ ၸွင်ႇမီးဢႃႈ။ ၶိုၼ်းပဵၼ်ၸႂ်ႁၼ် ၸႂ်ႁၼ်ႁူးပတႅင်းဢိူဝ်ႈ။ ႁဝ်းသမ်ႉမေႃယူႇလီ ႁဝ်းသမ်ႉႁၼ်တူၺ်းတၢင်းၼိူဝ် သမ်ႉႁၼ်ၾႆးလႅင်း သမ်ႉၶိုၼ်းပဵၼ်ၸႂ်ႁၼ်ၾႆးလႅင်းဢႃႈ။ ပဵၼ်ၸႂ်ႁၼ် ၸႂ်ႁၼ်ႁူးပတႅင်း ၸွင်ႇမီးဢႃႈ။ ၽြႃးပဵၼ်ၸဝ်ႈဝႃႈ ၸႂ်ၼႆႉၵေႃႈ မၼ်းၽႂ်းၼႃႇ။ 1 သႅၵ်ႉၵၢၼ်ႉၼႆႉ ၵုၵ်ႉတေႇပွင်း 100,000 လိူၼ် ပဵၼ်ၵႂႃႇလုၵ်ႉၵႂႃႇ တႄႇဝႃႈ တူဝ်ၼႆႉ ပဵၼ်တူဝ်လူႉ ၸႂ်ၼႆႉ ပဵၼ်ၸႂ်ႁူႉလႄႈလူႉ တေလႆႈပွင်ႇၸိူင်ႉၼႆ။ ၸႂ်ႁဝ်းၵေႃႈ ဢမ်ႇမၼ်ႈၵိုမ်း တူဝ်လႃႇ ၸွင်ႇမၼ်ႈၵိုမ်း။ ၸႂ်ႈမႆႈ။ တူဝ်လႄႈၸႂ်ၼႆႉ ယုၵ်ႉၼၢမ်ႇၼႆႉ မၼ်းၵိုၵ်းၵၼ်ၼၼ်ႉၼႃႇ။ ႁဝ်းတူၺ်းၽႃႇတိၼ်ၵေႃႈ ႁဝ်းႁၼ်ပႃးဝေႇတၼႃႇ ႁဝ်းႁၼ်ပႃးသိင်ႇၺႃႇ ႁၼ်ပႃးသင်ႇၶႃႇရ ႁၼ်ပႃးဝိၺ်ႇၺၢၼ်ႇ မၼ်းႁၼ်ၸွမ်းၵၼ်မူတ်းဢႃႈ။ ႁဝ်းလူဝ်ႇတူၺ်း ႁႂ်ႈႁၼ်ပဵၼ်လူႉမၼ်း ႁၼ်သင်မၼ်းၵေႃႈ မိူဝ်ႈၼႆႉတႄႉ ႁဝ်းလၢတ်ႈၼႄလွင်ႈ ၼႃႇမရူႇပပရိတ်ႉသေႇတၺၢၼ်ႇ ႁႂ်ႈမေႃၸႅၵ်ႇဢၼ်ၼႆႉ။ ၵမ်းၼႆႉ ယုၵ်ႉၼၢမ်ႇ ယုၵ်ႉၼၢမ်ႇ ဢၼ်ႁဝ်းဝႃႈ တူဝ်လႄႈၸႂ် ဢၼ်ပဵၼ်မႃးၼႆႉၼႆႉ သမ်ႉလူဝ်ႇလႆႈထႅင်ႈဢၼ်ၼိုင်ႈ ပိတ်ႉသယပတိၵ်ႉၵႁၺၢၼ်ႇ ဝႃႈႁိုဝ်ၼေႃႈ။ ဢၼ်ၼႆႉပဵၼ်တၢင်းႁူႉၸၼ်ႉသုင်ထႅင်ႈ ၶိုၼ်ႈမႃးထႅင်ႈဢၼ်ၼိုင်ႈ ႁူႉၸၵ်းဝႃႈပဵၼ်ယုၵ်ႉၼၢမ်ႇယဝ်ႉ။ ပိတ်ႉသယပတိၵ်ႉၵႁၺၢၼ်ႇၼႆႉ တေလႆႈႁူႉၸၵ်း ဢၵျွင်းဢၵျူဝ်း တေလႆႈႁူႉၸၵ်းႁၢင်ႈထႅင်ႈ ႁေႇတုၽလၼႆႉ တေလႆႈႁူႉၸၵ်း လွင်ႈတၢင်းမၼ်း ၽွၼ်းပၢင်ႈမၼ်းၼႃႇ။ ဢၵျွင်းဢၵျူဝ်း ၵႂၢမ်းတႆးဝႃႈ လွင်ႈတၢင်းမၼ်းၼႆႉ ၽွၼ်းပၢင်ႈမၼ်း ၼေႃႈ။ ဢၵျွင်းဢၵျူဝ်း ႁဵတ်ႇၽူၼ်ၼႆႉ ထႆးၶဝ်ဝႃႈ တေလႆႈႁူႉလွင်ႈတၢင်းမၼ်းၼႆႉ ၽွၼ်းပၢင်ႈမၼ်း။ ႁဝ်းတေလႆႈပွင်ႇၸႂ်ၸိူင်ႉႁိုဝ် ယုၵ်ႉၼၢမ်ႇဢၼ်ပဵၼ်မႃးၼႆႉ မၼ်းဢိင်ပိုင်ႈဢၵျွင်းဢၵျူဝ်းႁေပဵၼ်မႃး ၼေႃႈ။ မၼ်းၸိုဝ်ႈ ၽႃႉၽၢၼ်ႇၽီပူင် ၽြႃးလူင် ၶုၼ်သၢင်လူင် ၽၢၼ်ႇမႃး မၼ်းၸိုဝ်ႈ တေလႆႈယုမ်ႇထႅင်ႈ ဢၼ်ၼႆႉဢၼ်ၼိုင်ႈဝႃႈ။ ႁဵတ်းသင်ၼႆ ၽႃႇသႃႇၼႂ်းၵမ်ႇၽႃႇၼႆႉ ၵမ်ႈပႃႈၼမ်ၼမ်ၼႆႉ ယုမ်ႇယမ်ဝႃႈ ၽြႃးၽၢၼ်ႇမႃးၼႆႉ တိၵ်းတိၵ်းၵေႃႈ ၽႃႇသႃႇ တၢင်ႇၸိူဝ်ႉတၢင်ႇဢၼ် ၽႃႇသႃႇမုသလိမ်ႇၵေႃႈယဝ်ႉ ၶရိတ်ႉယၢၼ်ႇၵေႃႈယဝ်ႉ ၶဝ်ဝႃႈ ၽြႃးၽၢၼ်ႇမႃး။ ႁိင်ႇတူႇၶဝ် ၶဝ်သမ်ႉဝႃႈ ၶုၼ်သၢင်ၽၢၼ်ႇမႃးၼႆလူင် ၶဝ်ဝႃႈၸိူင်ႉၼၼ်။ ဢၼ်ၼႆႉ မၼ်းပဵၼ်မိတ်ႉသႃႇတိတ်ႉထိ ယုမ်ႇၽိတ်းဝႆႉဢႃႈ။ ပေႃးဝႃႈ ၽြႃးပဵၼ်ၸဝ်ႈဝႃႈတႄႉ ၽြႃးၽၢၼ်ႇမႃးၵေႃႈဢမ်ႇၸႂ်ႈ၊ သၢင်ၽၢၼ်ႇၵေႃႈဢမ်ႇၸႂ်ႈ၊ ၶုၼ်သၵျႃးၽၢၼ်ႇမႃးၵေႃႈဢမ်ႇၸႂ်ႈ။ ယုၵ်ႉၼၢမ်ႇႁဝ်းပဵၼ်မႃးၼႆႉ ဢၵျွင်းဢၵျူဝ်း ပုပ်ႉပေႇသၵတပုင်ႇၺတႃႇ ဢိင်ပိုင်ႈၵၢမ်ႇဝၼ်းလင်ၼႆႉလႄႈပဵၼ်မႃး။ ဢိင်ပိုင်ႈႁင်ၵေႃႈ ၵၢမ်ႇဝၼ်းလင်မီးမႃးႁေၵေႃႈ ၵၢမ်ႇဝၼ်းလင်သူင်ႇမႃးႁေ လႆႈမႃးပဵၼ်သၼ်ႇထေႇၼေႃႈ။ ဢဝိၸ်ႉၸႃႇပိတ်ႉသယႃႇ သင်ႇၶႃႇရႃႇ၊ သင်ႇၶႃႇရႃႇပိတ်ႉသယႃႇ ဝိၺ်ႇၺႃႇၼံ ၼႃႇ ၸင်ႇမႃးပဵၼ်ဝိၺ်ႇၺၢၼ်ႇၼၼ်ႉ။ ၵွပ်ႈပိူဝ်ႈႁဝ်းဢမ်ႇႁူႉလႄႈ ႁဝ်းႁဵတ်းသၢင်ႈ ႁဵတ်းသၢင်ႈ ႁဝ်းၵေႃႈပဵၼ်ၵၢမ်ႇ လုတိၵၢမ်ႇၼၼ်ႉၼႆၵေႃႈ ၸင်ႇလႆႈမႃးတေတင်ႈသၼ်ႇထေႇၼႆ။ ၽြႃးပဵၼ်ၸဝ်ႈႁၼ်လွင်ႈတၢင်းၸိူဝ်းၼႆႉ ဢၼ်ၼႆႉပဵၼ်သဵၼ်ႈတၢင်းႁၼ်မၢၼ်ႇမႅၼ်ႈၼေႃႈ။ ႁဝ်းတေလႆႈပွင်ႇၸႂ်ဝႃႈ ယုၵ်ႉၼၢမ်ႇမၼ်းပဵၼ်မႃးၼႆႉ မၼ်းဢမ်ႇၸႂ်ႈၽႃႉၽၢၼ်ႇၽီပူင် ၽြႃးလူင်ၽၢၼ်ႇမႃး ဢမ်ႇၸႂ်ႈ။ ဢိင်ပိုင်ႈလူၺ်ႈ ဢၵျွင်းဢၵျူဝ်း ၵၢမ်ႇဝၼ်းလင် ဢၵျွင်းဢၵျူဝ်းႁေလႄႈပဵၼ်မႃး ႁဵတ်ႇၽူၼ် လွင်ႈတၢင်းၽွၼ်းပၢင်ႈႁေလႄႈပဵၼ်မႃးၼႆႉ ၼႆႉၵေႃႈပဵၼ်တၢင်းႁူႉထႅင်ႈဢၼ်ၼိုင်ႈ။ ပေႃးဢမ်ႇၸႂ်ႈၸိူင်ႉၼၼ်တႄႉ တေဝႃႈပဵၼ်ၽြႃးၽၢၼ်ႇမႃး ဝႃႈၸိူင်ႉၼႆ။ ဢၼ်ၼႆႉမၼ်းၸိုဝ်ႈဝႃႈ ၽြႃးပဵၼ်ၸဝ်ႈဝႃႈ ဢၼ်ဢိင်ပိုင်ႈ ဢၵျွင်းဢၵျူဝ်းႁေပဵၼ်မႃး ဢၼ်ၼႆႉႁွင်ႉဝႃႈ ပိတ်ႉသယပရိၵ်ႉၵႁၺၢၼ်ႇ ဝႃႈႁိုဝ်ၵေႃႈ တေလႆႈမေႃတႅပ်းတတ်းဢၼ်ၼၼ်ႉ တၢင်းႁဝ်းတေႁဵတ်းၵၢၼ်တြႃးၼႆႉ တေလႆႈႁူႉပတိၸ်ႉၸသမုပ်ႉပၢတ်ႈ လႆႈႁူႉၸၵ်းၼၢမ်ႇယုၵ်ႉႁေ ၼၢမ်ႇယုၵ်ႉၼႆႉၵေႃႈ ဢဝ်ပတိၸ်ႉၸသမုပ်ႉပၢတ်ႈဝႃႈၼႆ မၼ်းၸိုဝ်ႈၽႃႉၽၢၼ်ႇၽီပူင်မႃး ဢိင်ပိုင်ႈဢၵျွင်းဢၵျူဝ်း ၵွပ်ႈပိူဝ်ႈဢဝိၸ်ႉၸႃႇလႄႈ ပဵၼ်မႃး သင်ႇၶႃႇရ တိုၵ်းသူၼ်းႁဵတ်းသၢင်ႈႁၢင်ႈပွင် သင်ႇၶႃႇရပိတ်ႉသယႃႇ ဝိၺ်ႇၺႃႇၼ တိုၵ်းသူၼ်းႁဵတ်းသၢင်ႈႁၢင်ႈပွင်လႄႈ ၵေႃႈလႆႈမႃး ဝိၺ်ႇၺၢၼ်ႇႁဝ်း ဝိၺ်ႇၺႃႇၼပိတ်ႉသယႃႇ ၼႃႇမရူႇပ လုၵ်ႉတီႈ ၸႂ်တေတင်ႈသၼ်ႇထေႇၵေႃႈ ပဵၼ်မႃး တူဝ်လႄႈၸႂ် ၼေႃႈ။ ပေႃးမီးတူဝ်လႄႈၸႂ်ၵေႃႈ မီးမႃး တႃ ႁူ ၶူႈၼင် သူပ်း ၽတ်ႉသ။ ပေႃးမီးၽတ်ႉသမႃးၵေႃႈ ၽတ်ႉသပိတ်ႉသယႃႇ ဝေႇတၼႃႇၵေႃႈ ပေႃးမီးမႃး ၸႂ်ႁူႉၸၵ်းဝေႇတၼႃႇ ၸဵပ်းၶိုၼ်ႈ ၶႅမ်ႉလီဢမ်ႇလီၼႆ ဝေႇတၼႃႇပိတ်ႉသယႃႇ တၼ်ႇႁႃႇ။ ပေႃးႁၼ်ဢၼ်ၸဵပ်းဢၼ်ၶႅမ်ႉၸိူဝ်းၼၼ်ႉ ဢၼ်ဢူၼ်ႈဢၼ်ၼူၼ်းၵေႃႈ မီးၸႂ်ၸပ်းပႅင်း။ ပေႃးတၼ်ႇႁႃႇပိတ်ႉသယႃႇ ဢုပႃႇတၢၼ်ႇၼႆၵေႃႈ ပဵၼ်ၸႂ်ၸပ်းပႅင်း။ ဢုပႃႇတၢၼ်ႇပိတ်ႉသယႃႇ ပဝေႃး ပေႃးၸႂ်ၸပ်းပႅင်းၼႆၵေႃႈ မၼ်းၵေႃႈ ၵႂႃႇတေတင်ႈၽဝ ဢၼ်ၽဝပိတ်ႉသယႃႇ ၸႃႇတိၼႆၵေႃႈ ပဵၼ်မႃး ၸႃႇတိ မၼ်းဢိင်ၵူၺ်း ပတိၸ်ႉၸသမုပ်ႉပၢတ်ႈႁေ ၸင်ႇတေပဵၼ်မႃး ယုၵ်ႉၼၢမ်ႇၶၼ်ႇထႃႇၼႆႉၼႆ ၽြႃးပဵၼ်ၸဝ်ႈ ၸမ်တေပဵၼ်ၽြႃးၼၼ်ႉ မၼ်းၸဝ်ႈဝူၼ်ႉလွင်ႈပတိၸ်ႉၸသမုပ်ႉပၢတ်ႈဢၼ်ၼႆႉ။ ဢေႃႈ မၼ်းၸိုဝ်ႈၽႃႉၽၢၼ်ႇၽီပူင်မႃး ဢိင်ပိုင်ႈ ဢဝိၸ်ႉၸႃႇပိတ်ႉသယႃႇ သင်ႇၶႃႇရႃႇ သင်ႇၶႃႇရႃႇပိတ်ႉသယႃႇ ဝိၺ်ႇၺႃႇၼၼ်ႉလႄႈ ဝူၼ်ႉဢၼုလူမ်ႇပတိလူမ်ႇ ဝူၼ်ႉႁူဝ်တေႃႇႁၢင် ႁၢင်တေႃႇႁူဝ် ဢၼုလူမ်ႇၼႆႉ ဝူၼ်ႉတေဢဝ် ဢဝိၸ်ႉၸႃႇၵႂႃႇ တေႃႇထိုင် ၸႃႇတိ ၸရႃႇ ပျႃႇထိ မရၼ။ ပတိလူမ်ႇၼၼ်ႉ တေဢဝ် ၸႃႇတိ မရၼ ႁႂ်ႈၶိုၼ်းဝူၼ်ႉႁူၼ်လင် တေႃႇထိုင် ဢဝိၸ်ႉၸႃႇ ႁႂ်ႈၼႆ ဝူၼ်ႉဢၼ်ၼၼ်ႉဢဝ် ၵေႃႈ ၵႅၼ်ႇၸဝ်ႈႁၼ် လွင်ႈဝႃႈ တႅပ်းၶၢတ်ႇလႆႈတိတ်ႉထိ တႅပ်းၶၢတ်ႇလႆႈႁင် ၼႃႇ မၼ်းလူဝ်ႇလႆႈႁူႉၸပ်းပႃး ပတိၸ်ႉၸသမုပ်ႉပၢတ်ႈ ၼၼ်ႉၼႃႇ။ တေလႆႈႁူႉၸပ်းပႃး ပတိၸ်ႉၸသမုပ်ႉပၢတ်ႈ တႃႇတေတႅပ်းလႆႈတိတ်ႉထိၼႆႉ ဢွၼ်တၢင်း။ ပေႃးဢမ်ႇၼၼ်တႄႉ ႁဝ်းတေဝႃႈပဵၼ်ၵဝ် ပဵၼ်ၵဝ်ၼႆတႄႉ ႁဝ်းမႃးႁဵတ်းၵၢၼ်တြႃးၵေႃႈ မၵ်ႉၺၢၼ်ႇၽူဝ်ႇၺၢၼ်ႇၼႆႉ မၼ်းတူၵ်းလႆႈ။ ယွၼ်ႉၼၼ်လႄႈ ၽြႃးပဵၼ်ၸဝ်ႈ ၽွင်းမိူဝ်ႈၸမ်တေပဵၼ်ၽြႃးၼၼ်ႉ ၶိုၼ်းၶုၵ်းၶူၼ်ႉတူၺ်း။ ဢေႃႈ ၸဝ်ႈပီႈၽြႃးၵေႃႈ ၸိူင်ႉၼၼ် မိူဝ်ႈၶဝ်ၸဝ်ႈၸမ်တေပဵၼ်ၽြႃးၼႆႉ ၶဝ်ဝူၼ်ႉႁင်ဢေႃႈၼႆ။ ဢေႃႈ ၶဝ်ဝူၼ်ႉပတိၸ်ႉၸသမုပ်ႉပၢတ်ႈၼႆၼႆႉ ၽြႃးပဵၼ်ၸဝ်ႈၵေႃႈ မႃးဝူၼ်ႉ ဢဝ်လွင်ႈၸဝ်ႈဝူၼ်ႉ ပတိၸ်ႉၸသမုပ်ႉပၢတ်ႈ ႁၼ်ပွင်ႇၸႅင်ႈဢေႃႈ။ ဢေႃႈ လွင်ႈမႃးယုၵ်ႉၼမ်ၶၼ်ႇထႃႇ ႁဵတ်းႁႂ်ႈပဵၼ်မႃး ၸႃႇတိ ၸရႃႇ ပျႃႇထိ မရၼ ႁဵတ်းႁႂ်ႈပဵၼ်မႃး ဢိင်ပိုင်ႈဢၵျွင်းၸူဝ်ႈ ႁႂ်ႈပဵၼ်လူင်ႁွႆး လွင်ႈၸိူဝ်းၼႆႉၵေႃႈ တီႈဢွၵ်ႇၼႆႉ ပဵၼ်ၵႃႈၼႆႉယဝ်ႉ။ ဝေႇတၼႃႇၼိရေႃးထႃႇ တၼ်ႇႁႃႇၼိရေႃးတေႃး ၼႆၵေႃႈ တေလႆႈဢဝ်ၺၢၼ်ႇၸိမ်မႃး ႁၼ်လွင်ႈၶၼ်ႇထႃႇ ပဵၼ်ပဵၼ်လူႉလူႉၼႆႉ တူဝ်ၼႆႉပဵၼ်တူဝ်လူႉ ၸႂ်ၼႆႉပဵၼ်ၸႂ်ႁူႉလႄႈလူႉၼႆႉ ႁၼ်ပဵၼ်လူႉၼႆႉ မိူဝ်ႈၽုၵ်ႈမႃး ႁဝ်းတေလၢတ်ႈၼႄလွင်ႈႁၼ်ပဵၼ်လူႉၼႆႉ မိူဝ်ႈၼႆႉၼႆႉ ႁဝ်းမႃးၸႅၵ်ႇၼႄလွင်ႈဝႃႈ တၢင်းႁူႉၸၼ်ႉသုင် မၢႆၼိုင်ႈ တၢင်းႁူႉၸၼ်ႉသုင် မၢႆလႂ်။ တႃႇမိူဝ်ႈၼႆႉတႄႉ ႁဝ်းတေလႆႈႁူႉ တၢင်းႁူႉလေႃးၵီႇႁဝ်းၼၼ်ႉတႄႉ ႁဝ်းႁူႉ မၼ်းပူၼ်ႉပိၺ်ႇၺၢပ်ႈ ၸွင်ႇပူၼ်ႉပိၺ်ႇၺၢပ်ႈ ပူၼ်ႉ တၢင်းႁူႉၸၼ်ႉသုင်ၼႆႉတႄႉ မၼ်းပူၼ်ႉပိၺ်ႇၺၢပ်ႈ ႁႂ်ႈၶၢမ်ႈၵႂႃႇၸူးပရမတ်ႉ ၶၢမ်ႈၵႂႃႇၸူးဢၼ်ၵေႃႈ ပရမတ်ႉၼႆႉ မၼ်းမီးသီႇမဵဝ်းၼႃႇ စိတ်တံ စေတသိကံ ရူပံ နိဗ္ဗာနမေတိ သဗ္ဗတာ ၼႆႉ မိူဝ်ႈၼႆႉ ႁဝ်းၵေႃႈလၢတ်ႈ စိတ်တံ စေတသိကံ ၼေႃႈ စိတ်တံ စေတသိကံ ရူပံ ႁဝ်းၵေႃႈလၢတ်ႈလွင်ႈသၢမ် မၼ်းၵေႃႈၼၢမ်ႇရုပ်ႈ ႁဝ်းလၢတ်ႈသွင်ဢၼ်ၼႆႉ ၼိပ်ႉပၢၼ်ႇၼႆႉ ႁဝ်းပႆႇလၢတ်ႈ ဢမ်ႇပႆႇထိုင်ၶၢၼ်းမၼ်း ႁဝ်းပႆႇလၢတ်ႈ။ မိူဝ်ႈၼႆႉတႄႉ ႁႂ်ႈယေႃးၵီႇၶဝ်ႁူႉဝႃႈ ဢေႃႈ တူဝ်ႁဝ်းၼႆႉ မၼ်းၸိုဝ်ႈတူဝ်ၵဝ်မႃးၶဵင်ႇၼႃႈယိင်းၸၢႆး မၼ်းပဵၼ်ၼၢမ်ႇလႄႈရုပ်ႈသွင်ပိူင်ၼႆႉၵူၺ်း။ တူဝ်ၼႆႉပဵၼ်တူဝ်လူႉ ၸႂ်ၼႆႉပဵၼ်ၸႂ်ႁူႉလႄႈလူႉ။ ရုပ်ႈၼၢမ်ႇတူဝ်ၸႂ်ပဵၼ်မႃးၼႆႉၵေႃႈ မၼ်းၸႂ်ႈၽြႃးၽၢၼ်ႇၽီပူင် ၽြႃးလူင်ၽၢၼ်ႇမႃး မၼ်းဢိင်ပိုင်ႈဢၵျွင်းဢၵျူဝ်း ၵၢမ်ႇၵၢမ်ႇဝၼ်းလင်ႁေလႄႈ ပဵၼ်မႃးၼႆႉ ပေႃးပွင်ႇၸႂ်ၼႆၵေႃႈ ႁဝ်းၶိုၼ်ႈၽႅဝ်လႆႈထိုင် ပိတ်ႉသယပရိၵ်ႉၵႁၺၢၼ်ႇ ၼႆႉ ၺၢၼ်ႇဢၼ်ႁူႉဢၼ်လႆႈ လွင်ႈတၢင်း မၢၼ်ႇမႅၼ်ႈ ရုပ်ႈၼၢမ်ႇပဵၼ်မႃးၼႆႉ ပေႃးၶၼ်ၼႆၵေႃႈ တၢင်းႁူႉႁဝ်းၼႆႉ မၼ်းသုင်မႃးဢိတ်းၼိုင်ႈဢႃႈ။ ၸွင်ႇၸႂ်ႈဢမ်ႇၸႂ်ႈ။ တၢင်းႁူႉမိူဝ်ႈၵွၼ်ႇမိူဝ်ႈၵိူဝ်းႁဝ်းၼၼ်ႉ တၢင်းႁူႉဝႃႈပဵၼ်ၵဝ်မႃးၶိင်းၼႃႈယိင်းၸၢႆးၼႃႇ။ ၵမ်းၼႆႉ ဢေႃႈ ရုပ်ႈၼၢမ်ႇမိူဝ်ႈၼႆႉ ရုပ်ႈၼၢမ်ႇၼႆႉၵေႃႈ မၼ်းၸိုဝ်ႈၽႃႉၽၢၼ်ႇၽီပူင်မႃး မၼ်းဢိင်ပိုင်ႈ ၵၢမ်ႇၵၢမ်ႇဝၼ်းလင်ႁေ ဢၵျွင်းဢၵျူဝ်းႁေပဵၼ်မႃးၼႆႉ ႁဝ်းႁူႉတၢၼ်ႇၼႆႉၼႆႉ တၢင်းႁူႉႁဝ်းၼႆႉ ၶိုၼ်ႈမႃးသွင်ၸၼ်ႉၼေႃႈ။ မိူဝ်ႈၼႆႉ ၶိုၼ်ႈမႃးလၢႆၸၼ်ႉ။ မိူဝ်ႈၽုၵ်ႈမႃး ႁဝ်းတေၶိုၼ်ႈပၼ်ထႅင်ႈၸၼ်ႉၼိုင်ႈ ႁႂ်ႈမၼ်းထိုင်တီႈယွတ်ႈ ႁွတ်ႈတီႈပၢႆၼႆႉၼေႃႈ။ မိူဝ်ႈၼႆႉ ႁဝ်းတြႃးၶၢဝ်းယၢမ်းႁဝ်း 1 ၸူဝ်ႈမူင်းၼႆႉၵေႃႈ တဵမ်ထူၼ်ႈတဵမ်တၼ်းၵၼ်လႄႈ ယွၼ်းၵိုတ်းလိုဝ်ႈၵၼ်ၼႆၵေႃႈ ႁႂ်ႈယေႃးၵီႇႁဝ်းၶဝ် ပွင်ႇၸႅင်ႈလႅင်းၸႂ် ၸဵဝ်းႁူႉႁၼ် မၵ်ႉၺၢၼ်ႇၽူဝ်ႇၺၢၼ်ႇ ၼိပ်ႉပၢၼ်ႇၵၼ် ဝႆးဝႆး သေၵမ်းလူၺ်ႈတႃႉၼေႃႈ။